ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ မႂ်ႇသုင်ၶႃႈၼႃႈ၊ မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ ႁူပ်ႉထူပ်းၵၼ် လၢႆလၢႆၵၼ်ၶႃႈ ၸိူဝ်းၼၼ်ႉ ပၼ်ဢၼ်သဵင်ၵေႃႈ ယွၼ်းၼုင်ႈတၵ်ႉ ပီႈၼွင်ႉၼွင်ႉပီႈဢွၵ်ႇၵၼ်ၼေႃႈ။ ၶမ်ႈၶိုၼ်းၼွၼ်းပႃးၼွၼ်းတွၼ်ႈၼႆႉၼႆႉ ႁဝ်းတွင်ႈတၵ်ႉၵၼ် ထႅင်ႈၵမ်းၼိုင်ႈၼေႃႈ ပီႈၼွင်ႉၶႃႈၼေႃႈ။ ၶႂ်ႈၼွၼ်းၵၼ် ဢိင်လိူၼ်ဢုၼ်ႇလႃႇတႄႉ ႁူပ်ႉထူပ်းၵၼ်ၼေႃႈ။ ႁဝ်းၶႃႈ လၢတ်ႈထိုင်ၼႂ်းမိူင်းတႆး ပွတ်းႁွင်ႇႁဝ်းၶႃႈ မီးၸုမ်းပျီႇတုၸိတ်ႉ ၸဝ်ႈလွႆမၢဝ်း ၺႃးတၢင်းယၢပ်ႇၽိုတ်ႇ တူၵ်းတၢင်းယၢပ်ႇၽိုတ်ႇသေလႄႈၼႆႉ ၺႃးသိုၵ်းၸုမ်းဢူၺ်းလီၶဝ် သၢမ်ၸုမ်း ဝိပ်ႇ သေလႄႈ ၸင်ႇၵွႆႈ ဝၢႆႇၼႃႈၶဝ်ႈၵႂႃႇၸူးသိုၵ်းၶူဝ်းၶဵဝ် ၼႃႈ တီႈတႄႉၵေႃႈ ထႃႈတၢမ်းလၵ်းမၼ်းၵေႃႈ ၶူဝ်းၶဵဝ်ၵပ်းၸဝ်ႈလွႆမၢဝ်းၵေႃႈ ဢိင်ၵၼ်ယူႇယဝ်ႉ။ ၵွင်ႈႁဵတ်းၼႂ်းထိူၼ်ႇ ၵွင်ႈႁဵတ်းၼႂ်းဝဵင်း ၵွင်ႈယူႇၼႂ်းဝဵင်းၼႆၼၼ်ႉၼႆၵေႃႈ တီႈတႄႉတႄႉၼႃႈ ပီႈၼွင်ႉၶႃႈၼႃႈ။ ၽႅၼ်ၵၢၼ်ႁဝ်းၵေႃႈၼႃႈ ပဵၼ်ၸိူင်ႉၼၼ် ပီႈၼွင်ႉၼေႃႈ။ ၵူၼ်းၵႃႉၵေႃႈ ၸဝ်ႈလွႆမၢဝ်းၵေႃႈ ၵူၼ်းၵႃႉၶၢႆ ၸဝ်ႈသိုၵ်းၶူဝ်းၶဵဝ် ၵူၼ်းၵႃႉၶၢႆၵေႃႈ ၼေႃႈ ပီႈၼွင်ႉၶႃႈၼႃႈ။ ၼႆႉ ၶဝ်လႄႈဝႃႈ ၸူၼ်ၵေႃႈ တေလႆႈၵႂႃႇယူႇၸွမ်းၸူၼ်၊ ၵူၼ်းလီၵေႃႈ တေလႆႈယူႇၸွမ်းၵူၼ်းလီ၊ ၵူၼ်းႁၢႆႉ တေယူႇၸွမ်းၵူၼ်းႁၢႆႉ။ ပီႈၼွင်ႉ မိူၼ်ၵၼ်ၼႃႈ။ ၵူၼ်းႁဵတ်းၵၢၼ်မိူင်းၼႃႈ တေလႆႈၸွမ်းႁဵတ်းၵူၼ်းၵၢၼ်မိူင်းၼႃႈ။ ပီႈၼွင်ႉၵေႃႈ တူၺ်းဢဝ် ဢမ်ႇလၢၵ်ႇလၢႆးသင်ၶႃႈ။ လွင်ႈၽွမ်ႉႁူမ်ႈၸဝ်ႈလွႆမၢဝ်းလႄႈ တင်း SP ၼႆႉၵေႃႈ ဢမ်ႇလၢၵ်ႇလၢႆးသင်။ ၽွမ်ႉႁူမ်ႈၵၼ်ယင်းၵေႃႈ တႃႇတေလႆႈမႃးမိူင်းတႆးပွတ်းႁွင်ႇႁဝ်းၶိုၼ်းၵေႃႈ ဢမ်ႇလႆႈ။ ၽွမ်ႉႁူမ်ႈၵၼ်ယဝ်ႉ တႃႇတေမီးဢမ်ႇၼၢတ်ႈတေႃႇသူႈၶိုၼ်း သၢမ်ဢူၺ်းလီပွတ်းႁွင်ႇႁဝ်းၵေႃႈ ဢမ်ႇလႆႈ။ ၽွမ်ႉႁူမ်ႈၵၼ်ယဝ်ႉသမ်ႉ တေဢဝ်ႁူမ်ႇလူမ်ႈမၼ်း ပေႃႈမႄႈၵူၼ်းမိူင်းပွတ်းႁွင်ႇႁဝ်းၵေႃႈ သမ်ႉဢမ်ႇပဵၼ်လႆႈၶႃႈ။ ၼၼ်ႉၼႃႇ ပီႈၼွင်ႉၼႃႇ။ ဢၼ်တီႈၶဝ်ပဵၼ်လႆႈၼၼ်ႉ ၽွမ်ႉႁူမ်ႈၵၼ်ၼႆႉ တႃႇတေႁဵတ်းၵၢၼ်ၽၢႆႇမၢၵ်ႈမီးၼႆႉတႄႉ ၼၼ်ႉတႄႉ ပဵၼ်လႆႈႁူဝ်ပၢၵ်ႇတဵမ်။ မိူၼ်ၼင်ႇၸဝ်ႈလွႆမၢဝ်းလႄႈ သိုၵ်းၶူဝ်းၶဵဝ်ၶႃႈ ၼႂ်းႁူဝ်ပၢၵ်ႇတဵမ်။ တႃႇတေလွင်ႈႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၼၼ်ႉၼႆႉ ၵႂၢမ်းပႅတ်ႉ ၵႂၢမ်းလႅၼ် လိင်ႇမႃႇ မုသႃႇဝႃႇတႃႇ ၼိူဝ်ပေႃႈမႄႈၵူၼ်းမိူင်း သင်ႇၶႃႇရႁၢၼ်း ၽီထွတ်ႈၽီမျၢတ်ႈ ၼႂ်းဝၢၼ်ႈၼႂ်းဢိူင်ႇၼႂ်းယွင်းၼႂ်းမိူင်းႁဝ်း ဢၼ်သိုၵ်းၶူဝ်းၶဵဝ် ဢၼ်သိုၵ်းၶူဝ်းၶဵဝ် ႁေႃးမွၵ်ႇလၢတ်ႈဝႃႈ ႁဵတ်းၵၢၼ်မိူင်းဢိူဝ်ႈ ႁဵတ်းၵၢၼ်ၸိူဝ်ႉၵၢၼ်ၶိူဝ်းၼႆႉ တီႈသူပ်းမွၵ်ႇလၢတ်ႈ ဢၼ်ဢွၵ်ႇလၢတ်ႈမႃးလႄႈ တၢင်းႁဵတ်းၼၼ်ႉၼႆႉ မၼ်းမိူၼ်လၢႆးၵၢၼ်ပႅတ်ႉလႅၼ်ၼႃႇ မုသႃႇဝႃႇတႃႇ ပႅတ်ႉလႅၼ် လႅၼ်ၵဝ်း ပေႃႈမႄႈၵူၼ်းမိူင်း လႅၼ်ၵဝ်း ၵူႈသမ်ႇသႅၼ်းပိုင်ႈ ႁဵတ်းမႃးၶၢဝ်းတၢင်း 66 ပီ ၵူၼ်းမိူင်းလႆႈလီလီလႆႈ ပီႈၼွင်ႉၶႃႈ။ မိူၼ်ၼင်ႇႁဝ်းၶႃႈ ပျီႇတုၸိတ်ႉ ဢၼ်မႃးႁူမ်ႈႁွမ်းၸွမ်း ၸဝ်ႈလွႆမၢဝ်း ၶိုၼ်းၶဝ်ႈမႃးသူႇႁင်းၵဝ်ႇ လဝ်ႈၵဝ်ႇ လဝ်ႈၵဝ်ႇ လဝ်ႈၵဝ်ႇမၼ်းၶိုၼ်း ၼႆ ပီႈၼွင်ႉၵေႃႈ ဢမ်ႇလၢၵ်ႇလၢႆးသင် ၵွပ်ႈပိူဝ်ႈ ၸဝ်ႈလွႆမၢဝ်းၼႆႉ ႁဵတ်းၵၢၼ်ပၢႆးမၢၵ်ႈမီးဝႆႉ ၸဵမ်ၼမ်ၼႃႇ၊ ႁဵတ်းၵၢၼ်ပၢႆးမၢၵ်ႈမီး ၵႃႉၶၢႆ ၶဝ်ႈဢွၵ်ႇပွတ်းႁွင်ႇ မၼ်းမီးလွင်ႈၼိုင်ႈသွင်တၢင်း ဢၼ်ပဵၼ်သိုၵ်းၶူဝ်းၶဵဝ် ၵႃႉၶၢႆယူႇၼႂ်းၸဝ်ႈလွႆမၢဝ်းၵေႃႈမီး၊ ဢၼ်ၸဝ်ႈလွႆမၢဝ်းသမ်ႉ ၵႃႉၶၢႆၼႂ်းသိုၵ်းၶူဝ်းၶဵဝ် မိူဝ်ႈယၢမ်းႁဝ်းပဵၼ်ပျီႇတုၸိတ်ႉၼၼ်ႉ မၼ်းၵေႃႈမီး။ တၢင်ႇၵူၼ်းတၢင်ႇဢိင်ၺႃး ဢိင်ၺႃးၵၼ်။ ၵေႃႉၼိုင်ႈယူႇၼႂ်းထိူၼ်ႇ ၵေႃႉၼိုင်ႈယူႇၼႂ်းၶိူဝ်းၼၼ်ႉလႄႈ ဝႃႈတႄႉတႄႉၼႆႉ ဢၼ်ယူႇၼႂ်းထိူၼ်ႇလႄႈ ယူႇၼႂ်းၶိူဝ်းၼၼ်ႉၼႆႉ ပဵၼ်ၽႅၼ်ၵၢၼ်ဢီႈသင်လႃႇၼႆႉ ပဵၼ်ၽႅၼ်ၵၢၼ်တႃႇၵႃႉၶၢႆလႄႈ ပၢႆးမၢၵ်ႈမီး ပီႈၼွင်ႉၼႃႇ။ တီႈႁဵတ်းပၢႆးမၢၵ်ႈမီးသမ်ႉ ႁဵတ်းၼိူဝ်သၼ်လင်ၵူၼ်းမိူင်းႁဝ်း ႁဵတ်းၼိူဝ်ၽႅၼ်ႇလိၼ်တႆးႁဝ်း။ တီႈဢၼ်လႆႈၽွၼ်းလီသမ်ႉ ပဵၼ်သင်လႃႇၼႆ ပဵၼ်တပ်ႉၸုမ်းၶဝ်။ တီႈဢၼ်တုၵ်ႉၶသမ်ႉ ပဵၼ်ၽႂ်လႃႇ ပဵၼ်ၵူၼ်းမိူင်းတႆးႁဝ်း ပီႈၼွင်ႉၼႃႇ။ ဢၼ်တုၵ်ႉၶယၢပ်ႇၽိုတ်ႇ ပဵၼ်ၵူၼ်းမိူင်းတႆးႁဝ်း။ ၵေႃႈၸိူင်ႉၼႆၼႆ ၵဝ်ၶႃႈမွင်း ၵဝ်ၶႃႈတူၺ်း လွင်ႈၽွမ်ႉႁူမ်ႈၶွင်ၸဝ်ႈလွႆမၢဝ်း ၶဝ်ႈၶိုၼ်းယူႇတီႈလဝ်ႉၵဝ်ႇၼႆႉ ဢမ်ႇမီးၼမ်ႉတွၼ်းသင် ပီႈၼွင်ႉၼႃႇ ဢမ်ႇမီးၼမ်ႉတွၼ်းသင်။ ၵွပ်ႈပိူဝ်ႈယူႇဢမ်ႇလႆႈ ၼင်ႈလႆႈ သၢင်ႈလႆႈ ႁဵတ်းလႆႈလႄႈၼႆ ၺႃးသိုၵ်းဢူၺ်းလီသၢမ်ၸုမ်းၶဝ် ႁႂ်ႈတႅပ်းတတ်းၸႂ် တေယူႇၸွမ်းႁဝ်းၼႆ ၶႃႈၼႆ တေႁဵတ်းႁိုဝ်ၼႆ ၵေႃႈလႆႈဝၢႆႇၼႃႈၸူးၶိုၼ်းသိုၵ်းၶူဝ်းၶဵဝ်။ ၵွပ်ႈပိူဝ်ႈသင်ၼႆ ပေႃးၶဝ်ႈမႃးတင်းသိုၵ်းၶူဝ်းၶဵဝ်ၼႆၼႆ တေလႆႈမီးပဝႃႇ ဢၼ်ၶွင်ၸဝ်ႈၵဝ်ႇလႆႈႁဵတ်းယူႇၼၼ်ႉၵေႃႈ တေလႆႈႁဵတ်းၸွမ်း။ ပေႃးဝႃႈၵႂႃႇယူႇၸွမ်းၼႂ်းသိုၵ်းဢူၺ်းလီသၢမ်ၸုမ်းၼႆႉ ဢၼ်ၸဝ်ႈၵဝ်ႇႁဵတ်းဝႆႉၼၼ်ႉ တေဢမ်ႇလႆႈႁဵတ်းဢႃႈ၊ တေလႆႈၶၢမ်ႇတၢင်းၵေႃႉတီႈသင်ႇ သိုၵ်းဢူၺ်းလီသၢမ်ၸုမ်းၶဝ်သေ တေလႆႈႁဵတ်းၸွမ်း။ ပေႃးဢမ်ႇႁဵတ်းၸွမ်းၵေႃႈ ယူႇဢမ်ႇလႆႈလူး။ ၵေႃႈၼၼ်ႉ ၸဝ်ႈလွႆမၢဝ်းၼႆႉ ပျီႇတူႉၸိတ်ႉ မၼ်းၵေႃႈလႆႈၶဝ်ႈၵႂႃႇၸူးၶိုၼ်း ၸွမ်းၼင်ႇ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးၶဝ် ပႃႇတီႇမႂ်ႇသုင်ဝၢၼ်ႈႁၢမ်း ဢၼ်ၵူၼ်းမိူင်းႁဝ်းဝႃႈၼၼ်ႉလႄႈ ၵွပ်ႈပိူဝ်ႈၼၼ်လႄႈ ၼႂ်းပၢႆးမၢၵ်ႈမီး ၶူဝ်းၶဵဝ်လႄႈ တင်းၸဝ်ႈလွႆမၢဝ်းၼႆႉ မၼ်းၵေႃႈမီးၵႂႃႇၸွမ်းၵၼ် မိူၼ်ၼင်ႇၵွင်ႈငဝ်းၼၼ်ႉၼႃႇ မၼ်းပူးတွႆႇၵၼ် ၵေႃႈလႆႈ ၵေႃႈဝႃႈလႄႈၼႆ ယူႇဢမ်ႇလႆႈ ႁဵတ်းဢမ်ႇလႆႈ သၢင်ႈဢမ်ႇလႆႈ ၵႂႃႇဢမ်ႇလႆႈ ပႆဢမ်ႇလႆႈ ပေႃးဢမ်ႇမႃးၶိုၼ်းတင်းသိုၵ်းၶူဝ်းၶဵဝ်ၵေႃႈ သၢမ်ဢူၺ်းလီပိူၼ်ႈ တေၵိုတ်းၼႄ တေလိုဝ်ႈၼႄ တေႁူမ်ႈႁဝ်းၼႄ ပိူၼ်ႈၸႂ်ႉၵႂၢမ်းၸိူဝ်းၼႆႉ ပီႈၼွင်ႉၶႃႈ ဢၼ်ၼႆႉ ၸဝ်ႈလွႆမၢဝ်းၼႆႉ ၺႃးလွင်ႈတၢင်းတိုၵ်းတၢင်းတၼ် ဢမ်ႇဝႃႈၵၢၼ်မိူင်း ဢမ်ႇဝႃႈၵၢၼ်ၵႃႉၶၢႆ တေယူႇႁင်းၵူၺ်းၼႆႉၵေႃႈ ဢမ်ႇယူႇလႆႈယဝ်ႉၼႆ။ ပေႃးၼၼ်ၵေႃႈ သၢမ်ၸုမ်းၶဝ် တေႁုပ်ႈပႅတ်ႈယဝ်ႉၼႆ။ ပိူၼ်ႈလႆႈႁုပ်ႈတႄႉလူး ပီႈၼွင်ႉ ပိူၼ်ႈႁုပ်ႈတႄႉ ပိူၼ်ႈသူၼ်ၸႂ်ႁၢင်ႈၼေႃႈ။ ဢမ်ႇသူၼ်ၸႂ်ႁၢင်ႈၼေႃႈ တွင်ႉမၢၼ်ႈပိူၼ်ႈယင်းႁုပ်ႈ ယင်းပိတ်ႉတူႉၸိုတ်ႉၵႃႈၼၼ်ႉၼႆ ပိူၼ်ႈႁုပ်ႈလႆႈ။ ပီႈၼွင်ႉၼႃႇ ၵေႃႈလႆႈပိတ်ႉ သၢမ်ဢူၺ်းလီၵေႃႈ ၸင်ႇဝႃႈပၼ်ဢူဝ်းၵၢတ်ႇ ပၼ်ၶၢဝ်းယၢမ်းတိုဝ်ႉတၢင်း ပေႃးဢမ်ႇႁူမ်ႈႁဝ်းၵေႃႈ ႁူမ်ႈၶူဝ်းၶဵဝ်ၵေႃႈ ပဵၼ်ႁၢင်ႈၼႃႇ ပီႈၼွင်ႉၼႃႇ။ ၵေႃႈလႆႈ ၵဝ်ၶႃႈၸင်ႇမႃးလၢတ်ႈဝႃႈ ၸဝ်ႈလွႆမၢဝ်းၼႆႉ မႃးႁူမ်ႈၶူဝ်းၶဵဝ် ၵူၼ်းမိူင်းႁဝ်းလႆႈသင်ၼႆ ပႂ်ႉထွမ်ႇတူၺ်း ပီႈၼွင်ႉၼႃႇ။ မိူဝ်ႈၽွင်းၸဝ်ႈလွႆမၢဝ်းယူႇၼၼ်ႉၵေႃႈ ၵူၼ်းမိူင်းႁဝ်းၶႃႈၵေႃႈ ဢမ်ႇလႆႈသင် ႁဵတ်းသင်ပၼ်သင်ၵူၼ်းမိူင်း။ လႄႈၵေႃႈ မိူဝ်ႈၽွင်းၸဝ်ႈလွႆမၢဝ်း မႃးႁူမ်ႈၶူဝ်းၶဵဝ်ၼၼ်ႉၵေႃႈ ၶူဝ်းၶဵဝ်ၵေႃႈ ဢမ်ႇႁဵတ်းသင်ပၼ်ၵူၼ်းမိူင်း။ ဢၼ်ဝႃႈဢမ်ႇႁဵတ်းသင်ပၼ်ၵူၼ်းမိူင်းၼႆႉ ပုၼ်ႈတၢင်းတႃႇၵူၼ်းတင်းၼမ်။ မၢင်ၵေႃႉသမ်ႉမႃးႁဵတ်း ဢမ်ႇႁဵတ်းလႃႇၼႆ မိူဝ်ႈမၢၼ်ႈၼႆႉ တႃမႆႈမွၼ်ႇၼႆၼႆႉ ႁဵတ်းယူႇ ဢၼ်ႁဵတ်းတႄႉ မၼ်းဢမ်ႇၸႂ်ႈပုၼ်ႈပၢင်ႈတႃႇၵူၼ်းတင်းၼမ်။ မၼ်းၵေႃႈပဵၼ်ဝႃႈ ယူႇၸမ်ၵဝ်ၵေႃႈပဵၼ်ၵူၼ်းၵဝ် ယူႇႁိမ်းၵဝ်ပဵၼ်ၵူၼ်းၵဝ်ၼႆ တေလႆႈၸွႆႈၵၼ်ၼၼ်ႉၵူၺ်းၼႃႇ ပီႈၼွင်ႉ။ ပုၼ်ႈတႃႇၵူၼ်းတင်းၼမ်ၼၼ်ႉ မၼ်းၼင်ႇႁိုဝ်ပေႃးလႆႈဢွင်ႇမၢင်ႇ ဢၼႃႇၵၢတ်ႈတၢင်းၼႃႈ ပၢၼ်လုၵ်ႈပၢၼ်လၢၼ် ပၢၼ်လဵၼ် ပၢၼ်ၼေႃႇတႅၼ်းၶိူဝ်းၼၼ်ႉၼႆ ဢၼ်ၼႆႉပဵၼ်လွင်ႈပုၼ်ႈတႃႇၵူၼ်းတင်းၼမ်။ ဢၼ်ၸွႆႈႁဵတ်းၶူဝ်ဝႃႈ ၸွႆႈၶဝ်ႈဝႃႈ ၸွႆႈဝႅၵ်ႇၼမ်ႉဢၼ်ၼၼ်ႉ မၼ်းပဵၼ်ပိတ်ႉၸုပၼ်ႇၼႃႇ ၵၢၼ်ၸွႆႈဝႆႉ ပိတ်ႉၸုပၼ်ႇၵၢၼ်ၸွႆႈလႄႈ ၼိုင်ႈ ၸွႆႈဢွၵ်ႇၼႃႈဢွၵ်ႇတႃ၊ သွင် ဢဝ်ဢွၵ်ႇၼႃႈဢွၵ်ႇတႃ၊ သၢမ် ပဵၼ်ၽၵ်းမိၼ်ႇၽၵ်းၵီး ပဵၼ်ၽၵ်းမိၼ်ႇၽၵ်းၵီး ၵႂၢမ်းထႆးဝႃႈလူၺ်ႈ ဢၼ်ၼၼ်ႉၼႆႉ ပဵၼ်လွၵ်ႇၼႃႈလွၵ်ႇတႃႁႂ်ႈၼၼ်ႉၼႃႇ ပဵၼ်ၼၼ်ၼႃႇ ဢၼ်ပိူၼ်ႈဝႃႈၼႃႇ ပဵၼ်ၽၵ်းမိၼ်ႇၽၵ်းၵီးၼၼ်ႉၼႃႇ ၼၼ်ႉဝႃႈၵၢၼ်ၸွႆႈၼႆႉ ပေႃးၸွႆႈတီႈလႂ် သမ်ႉၵႂႃႇဢဝ်တီႈၼၼ်ႈမႃး။ ပေႃးဝႃႈၵၢၼ်ၸွႆႈၵူၼ်းမိူင်းၼၼ်ႉၼႆ ႁဵတ်းၵၢၼ်ၵူၼ်းမိူင်းတႄႉတႄႉဝႃႈၼႆ ၼိုင်ႈ ယႃႇပေၵဵပ်းၶဝ်ႈ ၵဵပ်းငိုၼ်း ၵဵပ်းၶွၼ်ႇ၊ ယႃႇပေသၢင်ႈပၼ်ႁႃတၢင်းမႆႈလိူတ်ႇလွၼ်ႉပၼ်ပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်းၼၼ်ႉ။ သိုၵ်းၶူဝ်းၶဵဝ်မႃးၼႆႉ ၶဝ်ဢုၼ်ႇၸႂ်ၼႆ ႁႂ်ႈပိူၼ်ႈပေႃးလႆႈထၢမ်ၸိူင်ႉၼၼ်။ သိုၵ်းၶူဝ်းၶဵဝ်မႃးဝႃႈၼႆ ၵူၼ်းမိူင်းၼႆႉ ပေႃးၼႆ ၽိူဝ်ႇၽီ ၵူဝ်ၼႆ ၽိူဝ်ႇၽီ ပီႈၼွင်ႉႁဝ်းဝၼ်းၼႆႉလူး ယႃႇလႆႈႁဵတ်းၸိူင်ႉၼၼ်။ ပေႃးသိုၵ်းၶူဝ်းၶဵဝ်မႃးၼႆ လႆႈၶႂ်ႈလႆႈ ဢမ်ႇပႆႇမႃး ပိူၼ်ႈၼႆႉပၢင်းမႃး ပေႃးမၼ်းလီ မိူၼ်မုၼ်ၸဝ်ႈၼၼ်ႉၼႃႇ မိူၼ်ဝႃႈပၢင်းမႃး ပၢင်းမႃးၼၼ်ႉၼႃႇ ပီႈၼွင်ႉႁဝ်းၼႆႉလူး။ ၵႃႈသိုၵ်းၶူဝ်းၶဵဝ်မႃးၼႆႉ ယႃႇၵူၼ်းမိူင်းတေလႆႈလီၶႃႈၼႆ ပေႃးမႃးၵေႃႈမႃး ပဵၼ်သိုၵ်းၸႂ်ၶူဝ်းလၢႆး ပဵၼ်သုၼ်ႇထွၵ်ႈၶူဝ်းလၢႆး ပဵၼ်ပေႃႈမႄႈၶူဝ်းလၢႆး တေဢမ်ႇလႆႈဢွၵ်ႇဝၢၼ်ႈဢွၵ်ႇမိူင်း တေလႆႈပႂ်ႉဝၼ်းႁဝ်း တေလႆႈပႂ်ႉဝၼ်းၶိုၼ်းႁဝ်း ပႂ်ႉဝၼ်းပႂ်ႉၶိုၼ်း သူင်ႇၶဝ်ႈသူင်ႇၼမ်ႉ ႁဝ်းလႆႈၵဵပ်းၵူၼ်း ႁဝ်းလႆႈၵဵပ်းၶွၼ်ႇ ၼၼ်ႉၼႃႇ။ ဢၼ်ၼႆႉၼႆႉ ဢၼ်ႁဵတ်းသၢင်ႈပၼ်ၵူၼ်းမိူင်းၼႆႉ ဢၼ်ႁႂ်ႈၵူၼ်းမိူင်းၶိုၼ်ႈယႂ်ႇမႂ်ႇသုင်ၼၼ်ႉ မီးလွင်ႈၼႆႉၵူၺ်းၶႃႈႁႃႉ ဢၼ်တီႈသိုၵ်းၶူဝ်းၶဵဝ်ႁဵတ်းလႆႈမိူဝ်ႈလဵဝ်ၼႆႉ။ မၼ်းပဵၼ်သင် ဝႃႈပဵၼ်သိုၵ်းတႆး ပုၼ်ႈပၢင်ႈတႃႇတႆး လူဝ်ႇလႆႈလဵင်ႉသိုၵ်းတႆးၶိုၼ်းဝႃႈ။ ၵေႃႈလႆႈလဵင်ႉၶဝ်ႈသေၶႃႈ လဵင်ႉၶဝ်ႈၶဝ်သေ ၶဝ်သမ်ႉၶိုၼ်းႁဵတ်းတီႈပၼ်ဢီႈသင် တွပ်ႇၵုင်ႇၵျေးၸူးပၼ် ယၢင်ႇပၼ်ၵေႃႈမႄႈၵူၼ်းမိူင်း ဝူၼ်ႉၼႆလႄႈ ပီႈၼွင်ႉၵူၼ်းမိူင်းတႆးႁဝ်း။ မိူဝ်ႈၸဝ်ႈလွႆမၢဝ်းမႃးၵေႃႈ ၸဝ်ႈလွႆမၢဝ်းၵေႃႈ ဢမ်ႇႁဵတ်းဢီႈသင်ပၼ်ၵူၼ်းမိူင်း ၵႃႉၶၢႆၵူၺ်း။ မိူဝ်ႈၸဝ်ႈလွႆမၢဝ်းမႂ်ႇမႃးႁူမ်ႈၶူဝ်းၶဵဝ်ၵေႃႈ ၶူဝ်းၶဵဝ်ၵေႃႈ ဢမ်ႇႁဵတ်းသင်ပၼ်ၵူၼ်းမိူင်း ႁဵတ်းလွင်ႈၵႃႉၶၢႆၵူၺ်း။ ဢၼ်ႁဵတ်းဢီႈဢႅတ်ႉ ၸွမ်းၸႄႈဝႃႈ ၼႃႈတီႈၵဝ်ႇ ၵဝ်ၵေႃႈၸွႆႈ ၼႃႈတီႈမႂ်း မႂ်းၵေႃႈၸွႆႈၼၼ်ႉတႄႉ ႁဵတ်းဢဝ်မွင်ႇၼၢဝ် တႃၼႆႉ ဢွၵ်ႇၶၢဝ်ႇ ဢွၵ်ႇတီႇဝီႇ လီႇသျိၼ်းၼၼ်ႉၼႆႉ သမ်ႉပေႃးလႆႈပဵၼ်ႁူင်ပဵၼ်ၶၢဝ်ႇၵႂႃႇၼႆဝႃႈ ဢဝ်လွင်ႈလီၵႂႃႇထူမ် ဢဝ်လွင်ႈလီၼႆႉ ႁဵတ်းလွင်ႈလီၵႂႃႇထူမ်ပႅတ်ႈတီႈႁွႆးဢမ်ႇလီၼႆ ထူမ်ၵႃႈၵႃႈယဝ်ႉ ပေႃးလွင်ႈလီၼႆႉ ပီႈၼွင်ႉႁဝ်းၼႃႇ မၼ်းထူမ်ဢမ်ႇလူမ်လႆႈ ၸွင်ႇဝႃႈၸိူင်ႉၼၼ် မႅၼ်ႈၼႃႇ။ ႁဝ်းၶႃႈတူၺ်းယူႇၼႃႇ မိူဝ်ႈလဵဝ်ၼႆႉ ၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈ တုၵ်ႉၶယၢပ်ႇၽိုတ်ႇ။ ဢမ်ႇၸႂ်ႈၵူၼ်းမိူင်းၵူၺ်း သိုၵ်းၶူဝ်းၶဵဝ်ၵေႃႈ ယင်းဢမ်ႇယူႇလႆႈ။ ယႃႇပေဝႃႈၵူၼ်းမိူင်းဢႃႈ ၵူၼ်းမိူင်းၵေႃႈဢမ်ႇယူႇလႆႈ သိုၵ်းၶူဝ်းၶဵဝ်ၵေႃႈဢမ်ႇယူႇလႆႈ။ ၼႆႉၼႃႇ ၽဝၶွင်ၵူၼ်းမိူင်းတႆးလႄႈ ၸဵမ်ၸႃႉတူၺ်း ပီႈၼွင်ႉ ၶၼၢတ်ႈသိုၵ်းတႄႉတႄႉ ပႃးၵွင်ႈပႃးၵၢင်ႇ မီးပိင်ႇၺႃႇ မီးပၢႆးဝူၼ်ႉ မီးတၢင်းႁူႉ မီးတိင်ႇတၢၼ်း တင်းမူတ်းတင်းသဵင်ႈ ယင်းယူႇဢမ်ႇလႆႈ။ ၵူၼ်းမိူင်းႁဝ်း ၼိုင်ႈၶႅၼ်းၼႃႇ ပီႈၼွင်ႉႁဝ်းၼေႃႈ။ ၵွပ်ႈပိူဝ်ႈၼၼ်ၼႆ ယၢမ်းမိူဝ်ႈလဵဝ်ၼႆႉ တီႈတႄႉမၼ်း ပေႃးဝႃႈႁဵတ်းၵၢၼ်ၸိူဝ်ႉၸၢတ်ႈတႄႉတႄႉဝႃႈ ပိူၼ်ႈပႆၶဝ်ႈမႃးၼႂ်းဢၶႂၢင်ႇဝဵင်းႁိူၼ်းႁဝ်း ၼႂ်းႁိူၼ်းႁဝ်းၼၼ်ႉၼႆ တွင်ႈပိူၼ်ႈသၢင်ႈၵိၼ်ႁဝ်း တွင်ႈပိူၼ်ႈၵူဝ်ၸဝ်ႈႁိူၼ်း တွင်ႈပိူၼ်ႈထၢမ်ၸဝ်ႈႁိူၼ်း တွင်ႈပိူၼ်ႈၵူဝ်ၸဝ်ႈႁိူၼ်းၸႂ်လဵၵ်ႉ တွင်ႈပိူၼ်ႈၵူဝ်ၸဝ်ႈႁိူၼ်းလႃႇ ၸဝ်ႈႁိူၼ်းထႃႉ ၸဝ်ႈႁိူၼ်းဝႃႈၼႆ သၢမ်ဢူၺ်းလီၶဝ် တွင်ႈပိူၼ်ႈၵူဝ် ဝူၼ်ႉတူၺ်းဢဝ် ႁူႉလူး ပေႃးပဵၼ်ၸိူင်ႉၼႆ ၽဝ်ႇတႃႇဢၼ်ဝႃႈမီးၵႃႈလႂ် ဢမ်းၼၢတ်ႈဢၼ်ဝႃႈ ဢမ်းၼၢတ်ႈၶွင်သိုၵ်းၶူဝ်းၶဵဝ်မီးတီႈလႂ် ဢမ်ႇမီးတီႈလႂ်လူး ပီႈၼွင်ႉ မီးမွၵ်ႇမီးၵွင်ႈၵေႃႈ ၵႃႈလႆႈပႃးၵွင်ႈ မိူၼ်ၼင်ႇမႆႉပွတ်းဢၼ် တွၼ်ႈၼၼ်ႉၼႆလႄႈ ၵႃးပေႃႇတႅတ်ႉ ၵဵပ်းၶွင်ၵဵပ်းၶူဝ်းၵဵပ်းလႅင်း ႁဝ်းပဵၼ်မိူဝ်ႈၶိုၼ်းမိူဝ်ႈဝၼ်း ႁႂ်ႈႁဝ်းဢမ်ႇယူႇလႆႈႁဝ်းၼႆ ႁိုဝ် ၸႂ်ႈမၼ်းၼၼ်ႉၼႃႇ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႂ်းဢုပတေႇ ပၵ်းပိူင် 2008 ၼၼ်ႉ မၼ်းတႅမ်ႈဝႆႉလူး ဝႃႈၼႃႈတီႈၽႂ်ၼႃႈတီႈမၼ်းၼႆႉ မၼ်းတႅမ်ႈဝႆႉလူး။ ၵူဝ်ႇပႅင်ႇဢုပ်ႉၶျူပ်ႉ ၼႃႈတီႈမၢႆလဵၵ်ႈ 1 ၶွင်တဢၢင်း ၵူဝ်းၵၢင်ႉ မိူင်းလႃး ဝႃႉ ဝႃႈၼႆ။ ဢၼ်ၼႆႉ ၶဝ်ၽႅၼ်ႉဝႆႉ မၢၼ်ႈၽႅၼ်ႉဝႆႉလူး။ တႄႇပဵၼ်သိုၵ်းၶူဝ်းလၢႆးလႄႈ တင်းသိုၵ်းၶူဝ်းလၢႆးၼႆႉ မၢၼ်ႈဢမ်ႇလႆႈၽႅၼ်ႉဝႆႉဝႃႈ ၼႆႉပဵၼ်ၼႃႈတီႈၶွင်သိုၵ်းၶူဝ်းလၢႆးၼႃႇၼႆ မၢၼ်ႈဢမ်ႇလႆႈၽႅၼ်ႉၵႂႃႇ ၼႂ်းပီ 2008။ တႄႇၼႂ်းပီ 2008 ပုၼ်ႈတႃႇၸုမ်းၸဵတ်းၸုမ်းၼႆႉ ၶဝ်ၽႅၼ်ႉဝႆႉမူတ်းဢႃႈ ပီႈၼွင်ႉၼႃႇ။ ၽႅၼ်ႉဝႆႉမူတ်းဢႃႈ။ မိူဝ်ႈၽွင်းယၢမ်းဢဵၼ်ႁႅင်းသိုၵ်းပလွင်ၶဝ် ဢမ်ႇပႆႇယႂ်ႇ မိူဝ်ႈၽွင်းဢဵၼ်ႁႅင်းသိုၵ်းၵူဝ်းၵၢင်ႉ ဢမ်ႇပႆႇတူဝ်ႈ ၸွတ်ႇတူဝ်ႈၵၼ်တင်းမူတ်းၼၼ်ႉၼႆ ႁဝ်းၶႃႈၵေႃႈလၢတ်ႈတူၺ်းလူး။ ပေႃးပိူၼ်ႈႁႅင်းယႂ်ႇမႃးတႄႉ ယၢပ်ႇ ပိူၼ်ႈႁႅင်းၵိုၼ်းငိုၼ်းမၼ်းၼမ်မႃးတႄႉ ယၢပ်ႇ ၼႆ ႁဝ်းၶႃႈၵေႃႈလၢတ်ႈယူႇ။ ၵမ်းလိုၼ်းသုတ်းမႃးပဵၼ်ႁိုဝ် ၼႂ်းပၵ်းပိူင် 2008 မိူဝ်ႈယၢမ်းၸိူင်ႉၼၼ် ၵူဝ်းၵၢင်ႉဢမ်ႇၵႂႃႇၽႅဝ်ထိုင်လႆႈလူး၊ ပလွင်တဢၢင်းၵေႃႈ ဢမ်ႇၵႂႃႇၽႅဝ်ၵႂႃႇထိုင်လႆႈလူး။ ၼၼ်ႉ ဢၼ်တီႈမၢၼ်ႈဝႃႈ မၵ်းမၼ်းပဵၼ်ၼႃႈတီႈၽွင်းငမ်းၶွင် ၼႂ်းၸုမ်းၵူဝ်းၵၢင်ႉ ၼႂ်းၸုမ်း TNLA ၸိူဝ်းၼၼ်ႉ ပီႈၼွင်ႉႁဝ်းဝူၼ်ႉလႆႈလူး။ ႁဵတ်းႁိုဝ်လႃႇ သိုၵ်းၶူဝ်းၶဵဝ်သမ်ႉ ႁဵတ်းသင်ဢမ်ႇဝူၼ်ႉတူၺ်း ဢမ်ႇတွၵ်ႇတူၺ်း ၼႂ်းၵၢၼ်မိူင်းလႄႈၵၢၼ်သိုၵ်း။ ႁူႉဢဝ်လူးဝႃႈ ဢၼ်ၼႆႉပဵၼ်ၼႃႈတီႈၶဝ်ၼႆ ဢၼ်ၼႆႉပဵၼ်ၼႃႈတီႈၶဝ်ၼႆ ပဵၼ်ၼႃႈတီႈၶဝ်ၼႆ ႁူႉဝႃႈႁဝ်းလူဝ်ႇလႆႈႁဵတ်းၵေႃႉဢူၺ်းလီၵူၺ်း၊ ဢူၺ်းလီႁဝ်းဢိူဝ်ႈ၊ ဢူၺ်းလီထႃႇဝရႃႉဢိူဝ်ႈ၊ ဢူၺ်းလီမၼ်ႈၵိုမ်းဢိူဝ်ႈ၊ ဢူၺ်းလီမၼ်ႈၶိုမ်ႈဢိူဝ်ႈ။ ႁဵတ်းၼႆၵူၺ်းၼႃႇ ပီႈၼွင်ႉၶႃႈ။ ႁဝ်းၶႃႈၵေႃႈယၢမ်ႈလၢတ်ႈဝႃႈ ဢူၺ်းလီၼၼ်ႉ ၽိတ်းပိူင်ႈဢမ်ႇၽိတ်းၶႃႈ။ ၵူၼ်းၵူႈၵေႃႉ တေလႆႈမီးဢူၺ်းလီ၊ ဝၢၼ်ႈမိူင်းၵူႈမိူင်းမိူင်းၵေႃႈ တေလႆႈမီးဢူၺ်းလီ။ ဢမ်ႇမီးဢူၺ်းလီၼၼ်ႉ ပဵၼ်ၵႂၢမ်းလႆႈ ၼႂ်းၵႃႈဢူၺ်းလီၶွင်ၽြႃးပဵၼ်ၸဝ်ႈႁေႃးဝႆႉလူး ပီႈၼွင်ႉ၊ ၽြႃးပဵၼ်ၸဝ်ႈႁေႃးဝႆႉလူး ၼႂ်းဢူၺ်းလီၼၼ်ႉ ၵလယႃႇၼမိတ်ႉၼႆႉၼႃႇ ပီႈၼွင်ႉ။ ပေႃးမၼ်းလီတေႃႇႁဝ်း တႆးၵေႃႉၵိၼ် တႆးၵေႃႉၵိၼ် တႆးၵေႃႉႁဵတ်း တႆးၵေႃႉတၢႆ ၵိၼ်ၵေႃႈၵိၼ်ၸွမ်းၵၼ် ႁဵတ်းၸွမ်းၵၼ် တၢႆတၢႆၽွမ်ႉၵၼ်။ ပိူၼ်ႈၸင်ႇဝႃႈ တႆးၵေႃႉလဵဝ်ဢီႈလီ။ ၵၢၼ်ၼႆႉ ပိူၼ်ႈႁဵတ်း ပီႈၼွင်ႉႁဝ်းၼႆႉ ပိူၼ်ႈႁဵတ်းပိူၼ်ႈဢဝ် ပိူၼ်ႈဝႃႈ ပိူၼ်ႈႁဵတ်းပိူၼ်ႈဢဝ်၊ ဝႃႉၵေႃႈဝႃႈ ပိူၼ်ႈႁဵတ်းပိူၼ်ႈဢဝ်၊ ၵူဝ်းၵၢင်ႉၵေႃႈဝႃႈ ပိူၼ်ႈႁဵတ်းပိူၼ်ႈဢဝ်၊ TNLA ၵေႃႈဝႃႈ ႁဝ်းႁဵတ်းႁဝ်းဢဝ်။ ဢၼ်ၼႆႉၵေႃႈ သိုၵ်းၶူဝ်းၶဵဝ်ၵေႃႈ လီႁူႉတူဝ်လႄႈၼေႃႈ။ ဝႃႉၵေႃႈဝႃႈ ႁဝ်းသုမ်းတၢႆလူး ႁဝ်းလႆႈၼႃႈတီႈမႃးၼႆႉ ႁဝ်းလႆႈၼႃႈတီႈလၢႆလၢႆမႃးလူး ႁဝ်းတၢႆလူး လုၵ်ႈၼွင်ႉတပႄးႁဝ်းတၢႆ ႁဝ်းလႆႈမႃးလူး။ သိုၵ်း TNLA ၶဝ်မိူၼ်ၵၼ် ၵူဝ်းၵၢင်ႉၶဝ်ဝႃႈမိူၼ်ၵၼ်။ တီႈဢၼ်ႁဝ်းလႆႈမႃးၼႆႉ ၸႂ်ႈႁဝ်းလႆႈမႃးလၢႆလၢႆ ႁဝ်းဢဝ်မႃးယႃႈၶဝ်ႈတႅၵ်ႇလႆႈပၢင်းဢဝ်တီႈမၢၼ်ႈၼႆႉ မၼ်းပၼ်ႁဝ်းၸႂ်ႈလူး ၶဝ်လႆႈဢဝ်ဢသၢၵ်ႈၸီးဝိတသိုၵ်း သၢႆၸႂ်သိုၵ်းၶဝ်လႅၵ်ႈမႃးလူးၼႆ။ ဢၼ်ၼၼ်ႉၵေႃႈ ဝူၼ်ႉတူၺ်းလူး သိုၵ်းၶူဝ်းၶဵဝ် လီဝူၼ်ႉတူၺ်းၶႃႈ။ ပေႃးၵူၼ်းႁဵတ်းၵၢၼ်မိူင်း ၵွပ်ႈပိူဝ်ႈၶဝ်ၶႃႈယၢမ်ႈလၢတ်ႈဝႃႈ သိုၵ်းဢၼ်ဢမ်ႇႁဵတ်းၵၢၼ်မိူင်းၼၼ်ႉ မၼ်းဢမ်ႇဝူၼ်ႉၵၢၼ်မိူင်းလႄႈ ၵၢၼ်တိုၵ်းပူႇၶဵၼ်။ မၼ်းဝူၼ်ႉတႃႇတေတိုၵ်းဢဝ်ပၢႆးမၢၵ်ႈမီးမၼ်းၵူၺ်း၊ တႃႇတေႁဵတ်းသၢင်ႈပၢႆးမၢၵ်ႈမီး ပၢႆးမၢၵ်ႈမီးတီႈလႂ် တႃႇပၢႆးမၢၵ်ႈမီးပုၼ်ႈပၢင်ႈ တႃႇတူဝ်ၶဝ် တႃႇၼႃႈႁိူၼ်းၶဝ် တႃႇပၢႆးမၢၵ်ႈမီး တႃႇၼႃႈၸုမ်းၶဝ် တပ်ႉၸုမ်းၶဝ် ၵႃႈၼၼ်ႉၵူၺ်း။ တႃႇပၢႆးမၢၵ်ႈမီး တႃႇၵူၼ်းမိူင်း ဢမ်ႇၽိူဝ်ႇၸွမ်း ဢမ်ႇၽိူဝ်ႇၸွမ်း ဢမ်ႇဝႃႈ သမ်ႉလႆႈသမ်ႉမႃးယွၼ်းဢဝ်ၶဝ်ႈ ဢဝ်ငိုၼ်း ဢဝ်ၶမ်း ဢဝ်ၶွၼ်ႇ ဢဝ်ၵႃႈသပ်းၸႅၼ်ႇပိူင် ၵူႈပီ ၵူႈပီ ၵူၼ်းမိူင်းၵေႃႈလႆႈသၢင်ႈၶွၼ်ႇ သမ်ႉမႃးႁဵတ်းပၼ်သင်လၢႆလၢႆ မိူၼ်ၵူၼ်းမိူင်း။ ပီႈၼွင်ႉၼေႃႈ ဢၶွၼ်ႇၼၼ်ႉ မၼ်းပွင်ႇဝႃႈ ၵူၼ်းမိူင်းထႆးပိူၼ်ႈႁွင်ႉဝႃႈ ၽႃးသီ၊ ၵူၼ်းမိူင်းတႆးပိူၼ်ႈႁွင်ႉ ၵဵပ်းၶွၼ်ႇ။ သိုၵ်းဢၼ်ႁဵတ်းပၼ်ၽွၼ်းလီ ပေႃႈမႄႈတႃႇၵူၼ်းမိူင်းၼၼ်ႉ သိုၵ်းဢၼ်ပႂ်ႉၼမ်ႉလိၼ်ႁိၼ်ၽႃ ၸိုင်ႈမိူင်းမိူင်းၼၼ်ႉ သိုၵ်းဢၼ်ဢဝ်ႁူမ်ႇလူမ်ႈပၼ် ပေႃႈမႄႈၵူၼ်းမိူင်း ၸိူဝ်ႉၶိူဝ်းၸိူဝ်ႉၸၢတ်ႈ ၽႃႇသႃႇ သႃႇသၼႃႇ လိၵ်ႈလၢႆးပၢႆၵၢမ်ႇ တင်းသဵင်ႈတင်းမူတ်းၼၼ်ႉ သိုၵ်းၸုမ်းၼၼ်ႉ ၶဝ်ဢဝ်တီႈလႂ်မႃးလႃႇ ငိုၼ်းလိူၼ်လႃႉၸႃႇ ၶဝ်ဢဝ်မႃးတီႈဢၶွၼ်ႇ။ ဢၶွၼ်ႇၼၼ်ႉ ၽႂ်လႆႈပဵၼ်ၵူၼ်းသွင်ႇမၼ်းလႃႇ ၵူၼ်းမိူင်းသွင်ႇမၼ်း။ ၼႂ်းတေႇလႁူဝ်ၶေႃႈ ဢသွၼ်ႇ ၶွင်ၼၼ်ႉ ဢၶွၼ်ႇၼၼ်ႉ သၢင်ႈၶွၼ်ႇၼၼ်ႉ မၼ်းမီးယူႇ ပီႈၼွင်ႉ ဢၼ်သိုၵ်းသမ်ႉလႆႈၵဵပ်းၵိၼ်ၶွၼ်ႇၼၼ်ႉ ၶဝ်သမ်ႉမီးသင်ၵၼ်ၵူၼ်းမိူင်းၼႃႇ။ ဢဝ်ၵေႃႈမႃးတူၺ်းမိူင်းထႆးၼႆႉ မိူၼ်ၼင်ႇသိုၵ်းၼမ်ႉႁဝ်း သိုၵ်းၸၢင်ႇသိင်ႇႁဝ်း သိုၵ်း တေႃးၶျတေႃးၶဝ် ပိူၼ်ႈပႂ်ႉလႅၼ်လိၼ် တၢင်းမိူဝ်းတၢင်းပဵင်းလူင်ႁိုဝ် တၢင်းၵႂႃႇတၢင်း တီႈလႂ်လၢႆလၢႆ ပႂ်ႉတူၺ်းလူး ပီႈၼွင်ႉ တၢင်းၵႂႃႇတၢင်းမႄႈႁွင်ႈသွၼ်ႁိုဝ် ၵဵင်းႁၢႆးႁိုဝ် မိူင်းၾၢင်ႁိုဝ်ၼႆႉ သိုၵ်းပိူၼ်ႈပႂ်ႉၸွမ်းလႅၼ်လိၼ် တၢင်းၼွင်ဢုၵ်ႉၼႆႉ ပိူၼ်ႈၵေႃႈပႂ်ႉၸွမ်းလႅၼ်လိၼ် ပႂ်ႉသင် ပိူၼ်ႈပႂ်ႉဢဝ်ႁူမ်ႇလူမ်ႈပၼ် ၵႅတ်ႇၶႄပၼ်ၵူၼ်းမိူင်း ပိူၼ်ႈဢမ်ႇပၼ် တၢင်ႇမူႇတၢင်ႇၸုမ်း ဢၼ်ဢမ်ႇၸႂ်ႈတႆး ဢၼ်ဢမ်ႇၸႂ်ႈထႆး သိုၵ်းထႆးၶဝ်ႈမႃးလႆႈ မႄးတႄႇသဵၼ်ႈၶူၼ်ၽူမ် သဵၼ်ႈၶူၼ်ႁူဝ် တေဢမ်ႇလႆႈၶဝ်ႈမႃးၼႂ်းၼႃႈလိၼ် ၼႃႈ ပီႈၼွင်ႉၶဝ်ၼႃႈ။ မၢၼ်ႈၵေႃႈ တိုၼ်းၶဝ်ႈလႆႈလူး ၼႂ်းထႆး၊ ထႆးၵေႃႈ တိုၼ်းၶဝ်ႈလႆႈၼႂ်းမၢၼ်ႈ။ ပေႃးၶဝ်တေလႆႈယွၼ်းဢၼုၺႃႇတ တေလႆႈဢုပ်ႇၵၼ်ၵွၼ်ႇၼႆလူး ပိူၵ်ႇပိူင်ၵၼ်ၼၼ်ႉ။ ၼႆၼႃႇ ပီႈၼွင်ႉၵူၼ်းမိူင်းတႆးၶဝ် ၶႃႈဝႃႈ သိုၵ်းဢၼ်ၵဵပ်းၵိၼ်ၶွၼ်ႇမိူင်းတႆးယူႇမိူဝ်ႈလဵဝ်ၼႆႉ သမ်ႉႁဵတ်းသင်ပၼ်ဢီႈသင်ၵူၼ်းမိူင်းလႃႇ။ ၼႆၼႃႇ တီႈၵဝ်ၶႃႈလၢတ်ႈၼႄပီႈၼွင်ႉၶဝ်ဝႃႈ ၵဵပ်းၵူႈပီၵူႈပီ ၶွၼ်ႇဝူဝ်းၶွၼ်ႇမႃႉ ဝူဝ်းလႃးၵႃႈၵႆႇ တူင်ႇတိုၵ်းႁႆႈလွၵ်းၼႃး တူင်ႇႁႆႈတႄႉ သူၼ်ႁႆႈၼႃး ၶွၼ်ႇသႅင်ႇ ၵႃႈသမ်ႉသႅၼ်းပိူင်။ ပေႃးမႃးတူၺ်းၼႂ်းဢဝ်လၢႆးၸိင်ႇၸိင်ႇ တႄႉ ပၵ်းပိူင်သိုၵ်းၼႆႉ သိုၵ်းၵူႈမူႇၵူႈၸုမ်းလဵဝ်ၼႆႉ ဢမ်ႇလႆႈဝႃႈၵဵပ်းၵိၼ်ၶွၼ်ႇ တေဝႃႈယွၼ်းၵိၼ် ပီႈၼွင်ႉ ၵွပ်ႈပိူဝ်ႈႁႃႉၼႆ မၼ်းဢမ်ႇလႆႈပဵၼ်ဢၸူဝ်းယႃႉလူး။ မၼ်းတိုၵ်ႉပဵၼ်သိုၵ်းလုၵ်ႉၽိုၼ်ႉၼႃႇ ပီႈၼွင်ႉ။ သိုၵ်းဢၼ်တီႈဢၼ်ဢမ်ႇပႆႇၶဝ်ႈၼႂ်းဢၶႂၢင်ႇတႄႉ ပီႈၼွင်ႉၼႃႇ။ ပေႃးမၢၼ်ႈမၼ်းႁွင်ႉဝႃႈ ၽူႈၵေႃႇၵၢၼ်ႁၢႆႉၼႃႇ မၢၼ်ႈႁွင်ႉ။ ပေႃးႁွင်ႉဢၶွၼ်ႇၼႆႉ ဢမ်ႇၸႂ်ႈ။ ပေႃးတေလႆႈႁွင်ႉဢၶွၼ်ႇသၢင်ႈၶွၼ်ႇၼႆၼႆႉ တေလႆႈဝႃႈပဵၼ်သိုၵ်းဢၸူဝ်းယႃႉ။ သိုၵ်းဢၸူဝ်းယႃႉၼႆႉ ပိူၼ်ႈႁွင်ႉဝႃႈ ၶႂႃႉသၢင်ႈၶွၼ်ႇ။ ၽႃႇသႃႇဢင်းၵိတ်ႉ မၼ်းၵေႃႈမီးဝႃႈ သၢင်ႈၶွၼ်ႇ။ ၵူၺ်းၼႃႇ ပေႃးပဵၼ်သိုၵ်းမူႇသိုၵ်းၸုမ်း ဢၼ်ယူႇၼႂ်းမိူင်းတႆးႁဝ်းၼႆႉ လႆႈဝႃႈသၢင်ႈၶွၼ်ႇ လႆႈဝႃႈၶဝ်ယွၼ်းၵိၼ်ၼႆႁႃႉ လူဝ်ႇလႆႈပၼ်ၶဝ် ၵႃႈၼၼ်ႉၵူၺ်းၼႃႇ။ ၶဝ်ယွၼ်းၵိၼ်ၵူၼ်းမိူင်း ၶဝ်ယွၼ်းတီႈၵူၼ်းမိူင်း ႁဵတ်းသင်ယွၼ်းတီႈၵူၼ်းမိူင်းဢႃႈၼႆ ၶဝ်မီးတိုၵ်းႁႂ်ႈလွၵ်းၼႃးလႄႈ ၶဝ်ယွၼ်း။ မၼ်းပွင်ႇဝႃႈ သိုၵ်းၸိူဝ်းၼႆႉ ၶဝ်ဢမ်ႇမီးတိုၵ်းၶႂ်ႈလၢတ်ႈလူင်းၼႃႈလႄႈ ၶဝ်ယွၼ်းလီၵူၼ်းမိူင်း။ ႁဵတ်းသင်ၶဝ်သမ်ႉယွၼ်းလီၵူၼ်းမိူင်းၼႃႇ၊ ၶဝ်ပဵၼ်သိုၵ်းဢႃႈ၊ ၶဝ်ပိူဝ်ႈသိုၵ်းၸိူဝ်းၼႆႉၼႆ ၽူႈတႅၵ်ႈမၼ်း ၶဝ်တေတေႃႇသူႈလုၵ်ႉၽိုၼ်ႉ ဢဝ်ၶိုၼ်းသုၼ်ႇလႆႈသုၼ်ႇပဵၼ်ၶွင်ၸိူဝ်ႉၸၢတ်ႈတႆးၼႃႇ ပီႈၼွင်ႉၼႃႇ။ သိုၵ်းၼႆႉ မၼ်းပဵၼ်ၸိူင်ႉၼႆမူတ်းလႄႈ။ သိုၵ်းၼႂ်းမိူင်းတႆးႁဝ်းၶႃႈၼႆႉ ပေႃးဝႃႈတူၺ်းၸွမ်း ငဝ်းလၢႆးမၼ်း မိူဝ်ႈလဵဝ်ၼႆႉ ဢမ်ႇၸႂ်ႈသိုၵ်းၵႅတ်ႇၶႄၵူၼ်းမိူင်းၼႃႇ၊ ဢမ်ႇပႆႇၸႂ်ႈသိုၵ်းၵႅတ်ႇၶႄၵူၼ်းမိူင်း၊ ဢမ်ႇပႆႇၸႂ်ႈသိုၵ်းၵႅတ်ႇၶႄၽႅၼ်ႇလိၼ်ၸိုင်ႈတႆး၊ ဢမ်ႇပႆႇၸႂ်ႈ။ မၼ်းပဵၼ်သိုၵ်းဢၼ်တႃႇတေလုၵ်ႉၽိုၼ်ႉ ဢဝ်ၶိုၼ်းၸိူဝ်ႉၸၢတ်ႈ ၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇ လိၵ်ႈလၢႆး ၽဵင်ႇငႄႈၽဵင်ႇထုင်းလႄႈ ၼမ်ႉလိၼ်ႁိၼ်ၽႃ ထွၼ်မျၢတ်ႈသီယိူင်ႈ ႁိုဝ်လႆႈဝႃႈၼၼ်လႃႇ။ ႁဝ်းဢမ်ႇပႆႇမီးဢမ်းၼၢတ်ႈ ႁဝ်းဢမ်ႇပႆႇပဵၼ်ဢသူဝ်းယႃႉ တႃႇတေၵႅတ်ႇၶႄၵူၼ်းမိူင်းၵေႃႈ ဢမ်ႇပႆႇလႆႈ။ မၼ်းလႆႈ ပီႈၼွင်ႉၶႃႈ၊ တႃႇတေပဵၼ်သိုၵ်းၵႅတ်ႇၶႄၵူၼ်းမိူင်းၵေႃႈ ဢမ်ႇပႆႇလႆႈ လုမ်းမိူဝ်ႈလဵဝ်ၼႆႉ။ ဢၼ်ၼႆႉ ၸင်ႇလႆႈဝႃႈ ပဵၼ်သိုၵ်းလုၵ်ႉၽိုၼ်ႉ။ ပီႈၼွင်ႉႁဝ်း လူဝ်ႇပွင်ႇၸႂ်ၼႃႇ။ ပဵၼ်သိုၵ်းတႆးႁဝ်း မိူဝ်ႈလဵဝ်ၼႆႉ မၢင်မူႇမၢင်ၸုမ်း မၼ်းၼင်ႇ သေၶွင်ႇသီႇၶိုၼ်းၸိုင်ႈတႆးႁဝ်းၼႆႉ ၵူႈတႅၵ်ႈ။ ဢၼ်ၼႆႉၵေႃႈ ပၢင်ၶဝ်ဝႃႈ ႁႅင်းၵႅတ်ႇၶႄပၼ်ၵူၼ်းမိူင်းလႃႇၼႆ ၶဝ်ၵေႃႈ ဢမ်ႇပႆႇၵႅတ်ႇၶႄလႆႈၶႃႈ။ ၶဝ်ယင်းတိုၵ်ႉပဵၼ် ပေႃးဝႃႈ လုၵ်ႉၽိုၼ်ႉယူႇ။ ၶဝ်ဢမ်ႇပႆႇလွတ်ႈလႅဝ်းသဝ်းၶေႃ။ ပေႃးၶဝ်လွတ်ႈလႅဝ်းသဝ်းၶေႃမႃးယဝ်ႉၼၼ်ႉတႄႉ ၶဝ်တေလႆႈပဵၼ်သိုၵ်းပႂ်ႉလႅၼ်လိၼ်၊ သိုၵ်းပႂ်ႉၵႅတ်ႇၶႄၽေးၶဵၼ်ပၼ်ၵူၼ်းမိူင်း၊ သိုၵ်းပႂ်ႉၵႅတ်ႇၶႄၵုတ်ႉသမ်ႇသႅၼ်ပိူင်၊ ဢမ်ႇပၼ်ၶႃႈသိုၵ်း၊ ဢမ်ႇပၼ်တၢင်ႇၸိူဝ်ႉတၢင်ႇၶိူဝ်း ၶဝ်ႈမႃးၼႂ်းလႅၼ်လိၼ် ၽႅၼ်ႇလိၼ်သျၢၼ်းသတဵတ်ႉ 62,500 လၵ်းမႆးၼၼ်ႉတႄႉ ပဵၼ်ၼႃႈတီႈၶဝ်လုမ်းလုမ်းယဝ်ႉ။ မိူၼ်ၼင်ႇမိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈလူး ဝႃႈၸုမ်းလႂ်ပဵၼ်ၸုမ်းလႂ် ၶဝ်ႈမႃးၼႂ်းလႅၼ်လိၼ်တႆးႁဝ်းၶႃႈတင်းမူတ်း။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈဢမ်ႇပႆႇပဵၼ်ဢသူဝ်းယႃႉလႆႈ တႃႇတေၵုမ်းထိင်း ပႂ်ႉလႅၼ်လိၼ်လႄႈသင် ပႂ်ႉဢဝ်ႁူမ်ႇလူမ်ႈၸိူဝ်ႉၶိူဝ်းတႆးႁဝ်းလႄႈသင် မူတ်းတင်းသဵင်ႈၼၼ်ႉ ဢမ်ႇပႆႇၵႂႃႇပဵၼ်လႆႈ။ ၵွပ်ႈပိူဝ်ႈယင်းပဵၼ်ၽဝလုၵ်ႉၽိုၼ်ႉယူႇၼႆ ၵဝ်ၶႃႈၸင်ႇလၢတ်ႈၼႄ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈဝႃႈ ယင်းပဵၼ်ၽဝလုၵ်ႉၽိုၼ်ႉ ႁႂ်ႈပွင်ႇၸႂ်ၵၼ်ၼႆၶႃႈ။ ၵၢၼ်လုၵ်ႉၽိုၼ်ႉ သိုၵ်းဢၼ်လုၵ်ႉၽိုၼ်ႉ သိုၵ်းဢၼ်ႁဵတ်းပၢႆးမၢၵ်ႈမီးၼႆႉ မၼ်းပိူင်ႈၵၼ်။ သိုၵ်းဢၼ်ႁဵတ်းပၢႆးမၢၵ်ႈမီးၼႆႉ ၵၢၼ်မိူင်းတၢင်းၼႃႈၵေႃႈဢမ်ႇဝူၼ်ႉ၊ ၵၢၼ်သိုၵ်းတၢင်းၼႃႈၵေႃႈဢမ်ႇဝူၼ်ႉ ပီႈၼွင်ႉၼႃႈ။ ၵၢၼ်မိူင်းၼႆႉ ၶၢဝ်းတၢင်းပီ 2 ပီ 3 ပီတၢင်းၼႃႈၼႆႉ ပဵၼ်ႁိုဝ်။ ဢၢၼ်ႇၵဵပ်းသိုၵ်းၸၢဝ်းၶိူဝ်းပဵၼ်ႁိုဝ်၊ ဢၢၼ်ႇၵဵပ်းၵၢၼ်သိုၵ်းမၢၼ်ႈပဵၼ်ႁိုဝ်၊ ဢသူဝ်းယႃႉမၢၼ်ႈပဵၼ်ႁိုဝ်၊ ဢူၺ်းလီမၢၼ်ႈပဵၼ်ႁိုဝ်၊ ၶႄႇႁဵတ်းႁိုဝ်ၼိူဝ်မၢၼ်ႈ ႁဵတ်းႁိုဝ်ၼိူဝ်တႆးႁဝ်းၼႆ သိုၵ်းပၢႆးမၢၵ်ႈမီးၼႆႉ ပိူၼ်ႈဢမ်ႇဝူၼ်ႉၸိူင်ႉၼႆ။ ၶဝ်ဝူၼ်ႉဝႃႈ ဝေႃႇႁႄႈယူႇၵႃႈလႂ်၊ ဝေႃႇငိုၼ်းယူႇၵႃႈလႂ်၊ တူၼ်ႈမႆႉယူႇၵႃႈလႂ်ၼမ်ၼမ်၊ ႁဝ်းတေလႆႈၵႃႉၶၢႆၸိူင်ႉႁိုဝ်။ ၸင်ႇဝႃႈ ပိူၼ်ႈပွႆႇပၼ်သိုၵ်းၶူဝ်းၶဵဝ်၊ မၢၼ်ႈၵေႃႈပွႆႇပၼ်သိုၵ်းၶူဝ်းၶဵဝ် ၵႂႃႇၵႂႃႇလူႉလူႉလူႉလၢတ်ႈလၢတ်ႈ၊ ဝႃႉၵေႃႈပွႆႇပၼ်သိုၵ်းၶူဝ်းၶဵဝ် ၵႂႃႇၵႂႃႇလူႉလၢတ်ႈ။ ၵွပ်ႈပိူဝ်ႈသိုၵ်းၸုမ်းၼႆႉ မိူၼ်ၼင်ႇၸဝ်ႈပေႃႈထဝ်ႈယွတ်ႈ ပေႃႈထဝ်ႈမူးႁိင်း ယၢမ်ႈလၢတ်ႈလူင်းဝႃႈ ၸုမ်းၶႄႇၽိူၵ်ႇမူႇပွၵ်ႈ ၶႄႇၽိူၵ်ႇၼႆႉ ၶဝ်ဢမ်ႇလႆႈႁဵတ်းၵၢၼ်မိူင်း၊ ၶဝ်မီးသိုၵ်းသေတႃႉၵေႃႈ ၶဝ်ပဵၼ်သိုၵ်းၵႃႉၶၢႆ သိုၵ်းပၢႆးမၢၵ်ႈမီး။ ၵွပ်ႈပိူဝ်ႈၼၼ် ႁဝ်းလႆႈႁဵတ်းၵေႃႉသထေး ႁဝ်းၵေႃႈလႆႈႁဵတ်းၵေႃႉၵႂႃႇ။ ဢၼ်ႁဝ်းႁဵတ်းၵၢၼ်မိူင်း ႁဝ်းႁဵတ်းၵၢၼ်ၸိူဝ်ႉၸၢတ်ႈ ၵၢၼ်ၽႅၼ်ႇလိၼ်ၵေႃႈ ႁဝ်းၵေႃႈႁဵတ်းၵႂႃႇ။ မိူၼ်ၼင်ႇသိုၵ်းၶႄႇၽိူၵ်ႇၼႆႉ ၶဝ်ႁဵတ်းပၢႆးမၢၵ်ႈမီး တႃႇမုၵ်ႉၸုမ်း တႃႇၵႃႉၶၢႆၶဝ်ၵူၺ်းၼႆ။ ၵွပ်ႈပိူဝ်ႈၼႆ ၶဝ်ဝူၼ်ႉလွင်ႈၵႃႉၶၢႆၵူၺ်း၊ ၶဝ်ဢမ်ႇဝူၼ်ႉဝႃႈလွင်ႈၸိူဝ်ႉၸၢတ်ႈ ဢၼႃႇၵၢတ်ႈတၢင်းၼႃႈပဵၼ်ႁိုဝ်၊ 5 ပီ 6 ပီတၢင်းၼႃႈ 5 ပီ 6 ပီ ၵၢၼ်မိူင်းသိုၵ်းမၢၼ်ႈမိူင်းပဵၼ် ၵၢၼ်မိူင်းမၢၼ်ႈပဵၼ်ႁိုဝ်၊ ၵၢၼ်သိုၵ်းမၢၼ်ႈပဵၼ်ႁိုဝ်၊ ၶႄႇပဵၼ်ႁိုဝ် လၢဝ်းပဵၼ်ႁိုဝ် ၵမ်ႇပူးၶျႃးပဵၼ်ႁိုဝ် ထႆးပဵၼ်ႁိုဝ်ၼႆ ၶဝ်ဢမ်ႇဝူၼ်ႉသုတ်းၵၼ်ၼႃႇ။ ၶဝ်ဝူၼ်ႉဝႃႈ လူဝ်ႇလႆႈဢဝ်တၢင်းပွတ်းႁွင်ႇ လူင်းမႃးတၢင်းပွတ်းၸၢၼ်း ၶၢႆၶဝ်ႈမိူင်းထႆးလႆႈၸိူင်ႉႁိုဝ်ၼႆ ၶဝ်ဝူၼ်ႉၸိူင်ႉၼၼ်ၵူၺ်း။ ဢၼ်ၼႆႉၶိုဝ်း သဵၼ်ႈတၢင်းဢၼ် သိုၵ်းဢၼ်ၵႃႉၶၢႆပၢႆးမၢၵ်ႈမီး။ မိူၼ်ၼင်ႇသိုၵ်းၶူဝ်းၶဵဝ်ၶဝ်ႁဵတ်းမိူဝ်ႈလဵဝ်ၼၼ်ႉၼႃႇ တႃႇတေဢဝ်ၵႂႃႇ ဢဝ်ယႃႈၵႂႃႇၶၢႆၼႆႉ တေၶဝ်ၽွၵ်ႈၵႂႃႇတၢင်းလႂ်လႂ် ငၢႆႈငၢႆႈ။ လႄႈၵေႃႈဝႃႈၼႆႉ တႃႇတေဢဝ်ၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ဢၼ်ႁဝ်းႁဵတ်းယူႇတီႈပၢင်သၢင်း ဢွၵ်ႇၵႂႃႇၶၢႆပၼ် သိုၵ်းၸုမ်းၸၢဝ်းၶိူဝ်းၼႆႉ တေၵႂႃႇၶၢႆတၢင်းလႂ်လႂ်၊ ၵႂႃႇၶၢႆပၼ်ယၢင်းၽိူၵ်ႇ ၵႂႃႇၶၢႆပၼ်ယၶႅင်ႇ ၵႂႃႇၶၢႆပၼ်ယၢင်းလႅင် ႁဝ်းၸိူဝ်းၼႆႉ တေၵႂႃႇတၢင်းလႂ်ၼႆ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ လတ်းဢဝ်တီႈဢၢင်ႇတေႃး ဢၢင်ႇတေႃးလႄႈ တၢင်းၼႄႇၸပ်း တၢင်းဢၢင်ႇတေႃး တၢင်းမိူင်းၵိုင်ၼေႃႈ ၵႂႃႇဢၢင်ႇတေႃးတၢင်းပုၼ်ႉ မၼ်းၵႂႃႇတၢင်း ပွင်ႇတၢင်းၼႄၸၢပ်ႈ ယၢင်းလႅင်ယၢင်းၽိူၵ်ႇ ယၢင်းလႅင်တၢင်းပုၼ်ႉ ႁႂ်ႈလႆႈၽွၵ်ႈတၢင်းၵႂႃႇတၢင်းပုၼ်ႉ။ မိူၼ်ၼင်ႇဢၢႆႈတႆးဢွၼ်ႇဝႃႈ RCSS ယွမ်းထွႆပၼ်ၼႆၵေႃႈ ပိူဝ်ႈသင် မၼ်းဝႆႉႁႄႉပၼ်မၢၼ်ႈၼႃႇ မၼ်းဝႆႉႁႄႉပၼ်မၢၼ်ႈၼႃႇ။ ဢဝ်ဢၼ်ၼႆႉမႃးပဵၼ်ဝူဝ်းႁႃႇရၼႆတႄႉ တႃႇတေၶဝ်ႈတိုၵ်း RCSS ဝႃႈ RCSS ၼႆႉ ပႂ်ႉတၢင်းပၼ်မၢၼ်ႈၼႆ ၵမ်းလိုၼ်းသုတ်းမႃး RCSS ထွႆပၼ်ယဝ်ႉ ပဵၼ်ႁိုဝ်။ လႄႈ ဢၢႆႈတႆးဢွၼ်ႇ တွင်ႇမၼ်းၸႂ်ႉၶူဝ်းၶဵဝ်ၵႂႃႇတိုၵ်းမၢၼ်ႈ သမ်ႉလၢၵ်ႈလိုမ်းမႃး လမ်းလိုပ်ႈတိုၵ်း RCSS ၶိုၼ်းယူႇ မိူၼ်ၵဝ်ႇ။ ဢၼ်ၼႆႉ မၼ်းပဵၼ်ပၢႆးမၢၵ်ႈမီးၶွင်ဝႃႉ တႃႇတေၶၢႆၵွင်ႈ မိူဝ်ႈၸိုင်ယၢမ်း ပၼ်ၸုမ်း NUG ၶဝ် ၸုမ်းယၢင်းၽိူၵ်ႇယၢင်းလႅင်ၶဝ် ၼႆႉၼႃႇ ပီႈၼွင်ႉၶႃႈ ပဵၼ်ၶၢၼ်ပၢႆးမၢၵ်ႈမီးၶွင်ဝႃႉၵူၺ်းလူး။ ၵမ်းၼႆႉ ၶူဝ်းၶဵဝ်ၵေႃႈ လႆႈဢီးဢွတ်းၼိုင်ႈၼႃႇ ၼၼ်ႉၼႃႇ သဵၼ်ႈတၢင်းၵႃႉၶၢႆ။ ၵမ်းၼႆႉ ဝႃႉတင်းသိုၵ်းၶူဝ်းၶဵဝ် လႄႈတင်း RCSS ၶွင်သိုၵ်းၶိုင်ႈတႆးၼႆႉ မၼ်းပိူင်ႈၵၼ်ၸိူင်ႉႁိုဝ်လႃႇ။ RCSS ၶွင်သိုၵ်းၶိုင်ႈတႆး ထွၼ်ႈမႅတ်ႈသီႇယဵင်ႈ လႄႈ လၵ်းၼမ်းႁူၵ်းၶေႃႈ ပေႃးပီႈၼွင်ႉႁဝ်းဢၢၼ်ႇဢၼ်ၼႆႉ ပွင်ႇၸႂ်ၵေႃႈ မၼ်းလူဝ်ႇလႆႈသပ်းလႅင်းဢီႈသင်ၶႃႈ။ မၼ်းတႅတ်ႈတႅတ်ႈၼႅတ်ႈၼႅတ်ႈၼႃႇ။ ထွၼ်ႈမႅတ်ႈသီႇယဵင်ႈ လၵ်းၼမ်းႁူၵ်းၶေႃႈ ၸၢတ်ႈ သႃႇသၼႃႇ ၽြႃးမႁႃႇၵသၢတ်ႈၼႆႉ ပေႃးပဵၼ်မိူင်းထႆး တႆးႁဝ်းသမ်ႉမီးၵသၢတ်ႈ မီးၶုၼ်ႁေႃၶမ်းဢႃႈ ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇသၼႃႇ လိၵ်ႈလၢႆး ယူႇၼႂ်းၼၼ်ႉၼႃႇ ပဵၼ်ၼႆ ယူႇၼႂ်းၼၼ်ႉမူတ်းဢႃႈၼႃႇ ၼမ်ႉလိၼ်ၽႃ ယူႇၼႂ်းၼၼ်ႉမူတ်းဢႃႈ ယူႇၼႂ်းထွၼ်ႈမႅတ်ႈသီႇယဵင်ႈဢႃႈ။ ႁဝ်းပဵၼ်ၼႂ်းထွၼ်ႈမႅတ်ႈသီႇယဵင်ႈၼၼ်ႉ ၶိုဝ်း RCSS ၶွင်သီႇ ဢဝ်ၶိုၼ်းၸိုင်ႈတႆး သမ်ႉဢဝ်ထွၼ်ႈမႅတ်ႈသီႇယဵင်ႈ ဢၼ်မိူၼ်ၼင်ႇ ပေႃႈထဝ်ႈမူးႁိင်းၶဝ်ႁဵတ်းမႃးၵေႃႈ ၼႂ်းထွၼ်ႈမႅတ်ႈသီႇယဵင်ႈၼၼ်ႉၼႆႉ မၼ်းၵပ်းၵၢႆႇတီႈလႂ်လႃႇ လီႁူမ်ႈမၢႆပၢင်လူင် ႁဝ်းမီးသုၼ်ႇလႆႈသုၼ်ႇပဵၼ်ႁင်းၶေႃႁဝ်းၼၼ်ႉၸိူင်ႉၼႆ ပီႈၼွင်ႉၶႃႈ။ မၢၼ်ႈၵေႃႈဝႃႈ မိူဝ်ႈယၢမ်းၼိုင်ႈၼၼ်ႉ သူမီးသုၼ်ႇလႆႈသုၼ်ႇပဵၼ်ႁင်းၶေႃ ၸိူင်ႉၼႆ သူမီးၽဵင်ႇငႄႈၽဵင်ႇထုင်း ၸိူဝ်ႉၸၢတ်ႈ ၵႂၢမ်းလၢတ်ႈ ၽႃႇသႃႇ လိၵ်ႈလၢႆး ပႃႇလိ ပုၵ်ႉၵ ၼိူဝ်ၼမ်ႉ ၼႂ်းၼမ်ႉၼိူဝ်လွႆ ၼႂ်းႁူၺ်ႈၼႂ်းလွႆၼႆႉ တႆးႁဝ်းၶႃႈမီးမူတ်း။ ဢၼ်ႁဝ်းၶႃႈမီးၼႆႉ လွင်ႈထၢင်ႇႁၢင်ႈႁဵတ်းသၢင်ႈ ဢုပ်ႉပိူင်ႇပွင်ငမ်း ၼႂ်းၽႅၼ်ႇလိၼ်ႁဝ်း တႃႇႁဝ်းတေဝၢင်းၽႅၼ် ၽၢႆႇပၢႆးဢုပ်ႉပိူင်ႇလႄႈသင် ၽၢႆႇၵႃႉၶၢႆလႄႈသင် ၽၢႆႇၵူႈလၢႆးလၢႆး ပၢႆးၵူႈလွင်ႈလွင်ႈ ပိင်ႇၺႃႇယေးႁိုဝ် ၽၢႆႇပၢႆးယူႇလီသင်သင်ၼႆႉ ႁဝ်းမီးဢမ်းၼၢတ်ႈတႃႇတေႁဵတ်းၼႃႇ။ ဢၼ်ၼၼ်ႉၼႃႇ ပီႈၼွင်ႉ။ ၵွပ်ႈပိူဝ်ႈၼၼ်ၼႆ ပီႈၼွင်ႉၵူၼ်းမိူင်းတႆးႁဝ်း ၵေႃႈၶႃႈၸင်ႇဝႃႈ RCSS ၼႆႉ တင်းဝႃႉ လႄႈတင်းသိုၵ်းၶူဝ်းၶဵဝ် မၼ်းပိူင်ႈၵၼ်ၸိူင်ႉႁိုဝ်ၼႆ RCSS ၼႆႉ ၽႅၼ်ၵၢၼ်တၢင်းၼႃႈၼႆႉ မၢၼ်ႈၵေႃႈႁူႉ ဝႃႉၵေႃႈႁူႉ ၼႂ်းမိူင်းၸိုင်ႈတႆးၼႆႉ 62,500 လၵ်းမႆးၼႆႉ RCSS ဝႃႈ တေလႆႈၶွင်ပဵၼ်ပုၼ်ႈၸၢဝ်းၶိူဝ်းတႆးႁဝ်းဢေႃႈ။ ၼႆႉၼႃႇ ပီႈၼွင်ႉႁဝ်းၶႃႈ တေလႆႈပဵၼ်ပုၼ်ႈပၢင်တႃႇပီႈၼွင်ႉၸၢဝ်းၶိူဝ်းတႆးႁဝ်းဢေႃႈ။ ၼႂ်း 62,500 လၵ်းမႆးၼႆႉ တၢင်းၵႂၢင်ႈၵႅပ်ႈၽႅၼ်ႇလိၼ်တႆးႁဝ်း တေဢမ်ႇလႆႈပဵၼ်ပွတ်းပဵၼ်တွၼ်ႈ တေဢမ်ႇလႆႈပဵၼ်ပွတ်းဝၢၼ်ႈႁႆး တေဢမ်ႇလႆႈပဵၼ်ပွတ်းပလွင် တေဢမ်ႇလႆႈပဵၼ်ပွတ်းၵူဝ်းၵၢင်ႉ တေဢမ်ႇလႆႈပဵၼ်ပွတ်းဝႃႉ တေဢမ်ႇလႆႈပဵၼ်ပွတ်းလွႆတႆးလႅင်း တေလႆႈပဵၼ်ၽႅၼ်ႇလိၼ်ၸိုင်ႈတႆး ၽႅၼ်ႇလိၼ်လဵဝ်ဢေႃႈ။ ၼႂ်းထွၼ်ႈမႅတ်ႈသီႇယိူင်ႈၼၼ်ႉၼႆႉ ၼႆႉၵေႃႈ မၼ်းၵေႃႈတႅတ်ႈတႅတ်ႈၼႅတ်ႈၼႃႇ ၼႂ်း RCSS ၶွင်ႇသီႇၶိုၼ်းၸိုင်ႈတႆး။ ၵွပ်ႈပိူဝ်ႈၼၼ်လႄႈ RCSS ၶွင်ႇသီႇၶိုၼ်းၸိုင်ႈတႆး ၸွင်ႇၸုၵ်းယူႇ ၶႃတူဝ်ၸဝ်ႈၵဝ်ႇ ဢမ်ႇႁူမ်ႈသိုၵ်းၸၢဝ်းၶိူဝ်း။ ၵူၺ်းၼႃႇၵေႃႈ သမ်ႉယိုဝ်းၸၢဝ်းၶိူဝ်းဢွၼ်တၢင်း၊ ဢမ်ႇယိုဝ်းၵူဝ်းၵၢင်ႉ၊ ဢမ်ႇယိုဝ်းၶၢင်၊ ဢမ်ႇယိုဝ်း TNLA၊ ဢမ်ႇယိုဝ်းဝႃႉ၊ ပေႃးပိူၼ်ႈမႃးယႃႉမၼ်းၵွၼ်ႇ ယူႇပွတ်းႁွင်ႇၵေႃႈ ပိူၼ်ႈမႃးယႃႉမၼ်းၵွၼ်ႇ ၸင်ႇၵွႆႈမႃးယိုဝ်း။ မိူၼ်ၼင်ႇလုၵ်ႉမႃးယူႇပွတ်းၸၢၼ်းၼႃႇ သိုၵ်းၶူဝ်းၶဵဝ်ၵေႃႈ တိုၵ်ႉမႃးယႃႉမႃးယိုဝ်းတိၵ်းတိၵ်း။ ပီႈၼွင်ႉဝၢင်းၽႅၼ် လမ်းယိုဝ်းလမ်းသွၵ်ႈလမ်းတဝ်ႇလီ။ ၵွပ်ႈပိူဝ်ႈၼၼ်လႄႈၼႆ ၼႂ်းသိုၵ်း ဢၼ်ယူႇၼႂ်းမိူင်းတႆး ပတ်းပိုၼ်ႉတင်းမူတ်းတင်းသဵင်ႈၼႆႉ မၢၼ်ႈၵေႃႈၵူဝ် RCSS ၶွင်ႇသီႇၶိုၼ်းၸိုင်ႈတႆး၊ ပလွင်ၵေႃႈၵူဝ် RCSS ဢဝ်ၶိုၼ်းၸိုင်ႈတႆး၊ ၵူဝ်းၵၢင်ႉၵေႃႈၵူဝ် RCSS ၶွင်ႇသီႇၶိုၼ်းၸိုင်ႈတႆး၊ ဝႃႉၵေႃႈၵူဝ် RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး ၵွပ်ႈပိူဝ်ႈၵူဝ်ဢႃႈ။ ပေႃးဝႃႈ ၼႂ်း 62,500 လၵ်းမႆးၼႆႉ မၼ်းမီးၵၢၼ်ဝႅင်ႇ မၼ်းမီးၵၢၼ်ၽႄၵၼ်လူး ပီႈၼွင်ႉႁဝ်းၶႃႈ။ တေဢမ်ႇလႆႈပဵၼ်မိူင်းဝႃႉ တေဢမ်ႇလႆႈပဵၼ်မိူင်းပလွင် တေဢမ်ႇလႆႈပဵၼ်မိူင်းၵူဝ်းၵၢင်ႉလူး၊ မၼ်းတေလႆႈပဵၼ်မိူင်း သျၢၼ်းသတဵတ်ႉ သျၢၼ်းသတဵတ်ႉ ၼႆလူး ဢၼ်ၾရင်ႇ ဢင်းၵိတ်ႉၶဝ်တင်ႈဝႆႉၼၼ်ႉ ၼႂ်းလိၵ်ႈႁူမ်ႈမၢႆပၢင်လူင်ၼၼ်ႉ။ ဢၼ်တီႈပဵၼ်မိူင်းတႄႉတႄႉ မၼ်းမီးပႅတ်ႇမိူင်းဝႆႉၼႃႇ ပီႈၼွင်ႉ ဢၼ်ႁဝ်းၶဝ်ႈႁူမ်ႈမၢၼ်ႈၼၼ်ႉ ဢၼ်မၢၼ်ႈႁုပ်ႈၸူးဝႆႉၼၼ်ႉ ပျီႇထွင်ႇၸု မႄႈမၢၼ်ႈၼႆႉ ငၢၼ်းၼႂ်းဢၼ်မီးၶွတ်ႇၽွတ်ႈ ၼႂ်းၸိုဝ်ႈၼႂ်းသဵင် တင်းမူတ်းတင်းသဵင်ႈ မၼ်းမီးပႅတ်ႇမိူင်းၼၼ်ႉၼႃႇ ပီႈၼွင်ႉၶႃႈ။ ပႅတ်ႇရတ်ႉၼႆႉ ပႅတ်ႇရတ်ႉ ၼႃႇ။ ၵႃႈၼႆႉ RCSS ပီႈၼွင်ႉႁဝ်းၶႃႈႁူႉဝႃႈ ထၢင်ႇမႅၼ်ႈသီႇယိူင်ႈလႄႈ ၼင်ႇၼမ်ႉႁူၵ်းၶေႃႈ ပီႈၼွင်ႉၶႃႈႁူႉဝႃႈ ႁဵတ်းသင်မၼ်းယူႇၸွမ်းပိူၼ်ႈလႆႈလႃႇၼႆ ၵွပ်ႈပိူဝ်ႈ RCSS ပၢပ်ႇပၢမ်ယႃႈသဵပ်ႇတိတ်ႉ ဢမ်ႇႁၼ်လီၸွမ်းယႃႈသဵပ်ႇတိတ်ႉ ယႃႈမႃႉ ယႃႈဢီး ၵၼ်ၶျႃ ႁေႇရူဝ်ႇဢိၼ်း 4 ၶုၼ်း 100 MK ဢႅမ်ႇၾႅတ်ႉတမိၼ်း ယႃႈဢၢႆႉ ယႃႈၼမ်ႉၶႅင် ၸိူဝ်းၼႆႉ RCSS ႁၼ်လီၸွမ်းၵွပ်ႈပိူဝ်ႈ ၵွပ်ႈပိူဝ်ႈၶွင်ၸႃႉၸိူဝ်းၼႆႉ ႁဵတ်းဢွၵ်ႇၼႂ်းမိူင်းတႆး မၼ်းႁဵတ်းႁႂ်ႈၸိုဝ်ႈသဵင်တႆးၼဝ်ႈ ၸိုဝ်ႈသဵင်တႆးလူႉ သမ်ႉၶၢႆၶိုၼ်းတေႃႇၸိူဝ်ႉၶိူဝ်းတႆး သမ်ႉႁဵတ်းယူႇၼႂ်းၽႅၼ်ႇလိၼ်တႆး မၼ်းႁဵတ်းႁႂ်ႈၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ လူႉၵွႆၵုၼ်ႇပင်းၵႂႃႇလႄႈ ဢမ်ႇၶၢႆလႆႈ ဢမ်ႇႁဵတ်းလႆႈ ယႃႈၼႆႉ ၼႃႇ။ ဢၼ်ၼႆႉၵေႃႈ ပိူင်ၼိုင်ႈ ၼႃႇ ၼႂ်းလၵ်းၼမ်ႉႁူၵ်းၶေႃႈၼၼ်ႉ။ ၵႃႈၼႆႉဝႃႈၵေႃႈ သမ်ႉယူႇၼႂ်းမိူင်းတႆးႁဝ်းသေ သမ်ႉႁဵတ်းယႃႈၶၢႆ ယႃႈၶၢႆတေႃႇလုၵ်ႈၼွင်ႉ ၶၢႆတေႃႇတႆးႁဝ်းၶႃႈ ၼႂ်းဝၢၼ်ႈတႆးႁဝ်းၶႃႈ ၼႆႉၼႃႇ ႁဵတ်းႁႂ်ႈ RCSS ဢမ်ႇယူႇႁူမ်ႈလႆႈ။ မိူၼ်ၼင်ႇ ၵူဝ်းၵၢင်ႉၶဝ် TNLA ၶဝ်ၸိူဝ်းၼႆႉ ဢမ်ႇႁူမ်ႈလႆႈ ဢမ်ႇၸၢင်ႈႁိုဝ်ႁူမ်ႈ ၵွပ်ႈပိူဝ်ႈသင် ၵွပ်ႈပိူဝ်ႈလွင်ႈၸိူဝ်းၼႆႉၼႃႇ ပီႈၼွင်ႉၶႃႈ တီႈၸႃႉႁူမ်ႈမၼ်း။ ဢၼ်ၼၼ်ႉၵေႃႈ ပိူင်ၼိုင်ႈ။ ယဝ်ႉၵေႃႈ တဢၢင်းၶဝ်ၵေႃႈ ဢၢၼ်းပဵၼ်မိူင်းသဝ်းၶေႃမိူင်းၼိုင်ႈ၊ ၵူဝ်းၵၢင်ႉၵေႃႈ ဢၢၼ်းပဵၼ်မိူင်းသဝ်းၶေႃမိူင်းၼိုင်ႈ၊ ဝႃႉၵေႃႈ သမ်ႉဢၢၼ်းပဵၼ်မိူင်းသဝ်းၶေႃမိူင်းၼိုင်ႈ။ တႆးႁဝ်းၶႃႈလူး ဝႃႈၼၼ်။ ႁဝ်းဝႃႈ တေဢဝ်မိူင်းတႆးသဝ်းၶေႃ မိူင်းတႆးသဝ်းၶေႃၼႆႉ ပေႃးဝႃႈ မိူင်းတႆးသဝ်းၶေႃၼႆႉ သျၢၼ်းသတဵတ်ႉၼႆႉ မၼ်း 62,500 လၵ်းမႆးၼႆႉ ႁဝ်းၶႃႈၼႄၸပ်းမိူင်းၶႄႇ ၼႄၸပ်းမိူင်းမၢၼ်ႈ ၼႄၸပ်းမိူင်းလၢဝ်း ၼႄၸပ်းမိူင်းထႆး တၢင်းၵႂၢင်ႈၵႅပ်ႈမၼ်း။ ဢမ်ႇၸႂ်ႈဝႃႈ RCSS မိူင်းတႆးတင်းမူတ်းၼႆႉ ယူႇတီႈလွႆတႆးလႅင်းလူး ဢမ်ႇၸႂ်ႈလူး ပီႈၼွင်ႉၶဝ်။ ပေႃးႁဝ်းၶႃႈမႃး လၢတ်ႈလွင်ႈပိူင်ပဵၼ်တႄႉ တင်းမူတ်းတင်းသဵင်ႈ တႄႉၼႆ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်လႄႈၼႆ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တီႈဝႃႈၸၢင်ႈႁူမ်ႈပွတ်းႁွင်ႇ ပိူၼ်ႈမႃးၵိၼ်ၼိူဝ်ႉႁဝ်း ပိူၼ်ႈမႃးဢဝ်ၽႅၼ်ႇလိၼ်ႁဝ်း ပိူၼ်ႈမႃးထႅင်ႇၼင်ထႅင်ႇၼိူဝ်ႉႁဝ်း ႁဝ်းသမ်ႉၵႂႃႇႁူမ်ႈပိူၼ်ႈထႅင်ႈ။ ပီႈၼွင်ႉႁဝ်းဝူၼ်ႉလီလူး မိူၼ်ၼင်ႇသိုၵ်းၶူဝ်းၶဵဝ်ၼၼ်ႉ ၵႂႃႇႁူမ်ႈသိုၵ်းၸၢဝ်းၶိူဝ်းပွတ်းႁွင်ႇၶဝ်မႃး ၶဝ်ႈတင်းလၢႆပီ သမ်ႉလႆႈဢီႈသင်။ တိုၵ်း RCSS ၵႂႃႇယဝ်ႉ ပေႉၵႂႃႇယဝ်ႉ သမ်ႉလႆႈဢီႈသင်။ ထတ်းတူၺ်းလႄႈ ပီႈၼွင်ႉႁဝ်းဝူၼ်ႉလီလူး ၶူဝ်းၶဵဝ်လႆႈဢီႈသင်။ ၵမ်းၼႆႉ RCSS လႄႈတင်း ဝႃႉပိူင်ၸိုင် ၵွပ်ႈပိူဝ်ႈဝႃႈ မၼ်းဢၢၼ်းဢိုၼ်တႆး ဢၢၼ်းဢိုၼ်ၽႅၼ်ႇလိၼ်တႆး ဢၢၼ်းဢိုၼ်ၸၢဝ်းၶိူဝ်းတႆး ဢၢၼ်းဢိုၼ်ပဵၼ်မူတ်းဢႃႉ မႃးပွတ်းႁွင်ႇပွတ်းၸၢၼ်း ၽႅၼ်ၵၢၼ်ယႂ်ႇလူးဝႃႈ။ ၵွပ်ႈပိူဝ်ႈသင် မၼ်းႁဵတ်းၸိူင်ႉၼၼ်ၼႃႇ ဝႃႈၽႅၼ်ၵၢၼ်ယႂ်ႇၼႃႇၼႆႉ ၵွပ်ႈပိူဝ်ႈဝႃႈ မၼ်းႁူႉဝႃႈ ဢဵၼ်ႁႅင်းတႆးႁဝ်းၶႃႈဢူၼ်ႈဢွၼ်ႇ ၼႂ်းမိူဝ်ႈၽွင်း ပေႃးဝႃႈတႆးႁဝ်းၶႃႈ ၽိတ်းၵၼ်မႃး ၸဵမ်မိူဝ်ႈလႂ်မိူဝ်ႈလႂ်ၼၼ်ႉ မၼ်းပဵၼ်လွင်ႈဢူၼ်ႈဢွၼ်ႇ သေလႄႈ ၸင်ႇၵွႆႈၸွၵ်းၵွတ်ႇဢဝ်သိုၵ်းၶူဝ်းၶဵဝ်မႃးပဵၼ် ယၢၼ်ႇသူႇ ႁႂ်ႈမႃးပဵၼ်ယၢၼ်ႇသူႇသိုၵ်းၶူဝ်းလၢႆး။ ယႃႇပေႁႂ်ႈၵၢၼ်မိူင်းတႆး ၵၢၼ်ၸိူဝ်ႉတႆး ၵၢၼ်ၸိူဝ်ႉၶိူဝ်းတႆး ၵၢၼ်ၸိူဝ်ႉၸၢတ်ႈတႆး ၵၢၼ်သိုၵ်းတႆး ၵၢၼ်ပၢႆးမိူင်းတႆး ၵၢၼ်ၵုသူဝ်ႇၸၼ်ႉမိူင်းတႆးၼႆႉ ၶိုၼ်ႈယႂ်ႇမႂ်ႇသုင်လႄႈႁိုင်။ ၵွပ်ႈပိူဝ်ႈဝႃႈ ဝၢင်းၽႅၼ်တႃႇတီႈဢိုၼ်ႁဝ်း ၼိုင်ႈ ပွတ်းၸၢၼ်းၵေႃႈတဵမ်မူတ်း ပွတ်းႁွင်ႇၵေႃႈတဵမ်မူတ်းမိူဝ်ႈလဵဝ် ၼႆၼႃႇ ပီႈၼွင်ႉၶႃႈ။ ဝႃႉၼႆႉ ဢမ်ႇၸႂ်ႈဝႃႈ ဢဝ်ၶႄႇပၢင်သၢင်းၵူၺ်း၊ ဝႃႉၼႆႉ ၽိတ်းၵၢၼ်ၵႆဢၼ် ႁုပ်ႈသိမ်းမၼ်းမူတ်းဢႃႈ။ မိူဝ်ႈၵူႈပွၵ်ႈ ႁဝ်းၶႃႈႁူႉဝႃႈ ၼႃးၵွင်းမူး ၼႃးၵွင်းမူး မၢႆထိုင် ပုင်ႇပႃႇၶႅမ်ၵူၺ်းလူး။ မိူင်းတူၼ်ႈၼႆႉ ပုင်ႇပႃႇၶႅမ် ဝႃႉမႃးထိုင်ၵႃႈၼၼ်ႉၼေႃႈ။ ႁိုင်မႃး မႃးထိုင်ၼႃးၵွင်းမူး၊ ႁိုင်မႃး မႃးထိုင်ၵမ်းၼႆႉ ၵူႈတီႈၵူႈလႅၼ် ၼမ်ႉႁူၺ်ႈဢေႃဝႃႈ ၶၢႆးလူင်ဝႃႈ မိူင်းတေႃႉမိူင်းထႃးဝႃႈ သမ်ႇမူးသမ်ႇမႅဝ်းဝႃႈ ၵူႈသႅၼ်းသႅၼ်းပိူၼ်ႈဝႃႈ ပေႃးၸွတ်ႇတူဝ်မူတ်းဢႃႈ ဢၼ်သိုၵ်း NCA ၶျႃႉလႅင်းၼၼ်ႉ တီႈပဵၼ်တပ်ႉသိုၵ်း NCA ၼၼ်ႉ မၼ်းၶိုၼ်ႈၵႂႃႇယူႇမူတ်းဢႃႈ။ ဢၼ်ၼႆႉၼႃႇ ပဵၼ်ၽႅၼ်ၵၢၼ်ဢိုၼ်မိူင်းတႆးႁဝ်း။ ၵွပ်ႈပိူဝ်ႈၼၼ်လႄႈၼႆႉ ဝႃႉၼႆႉၵေႃႈ တိုၼ်းၸႂ်ႈ RCSS ၵွပ်ႈပိူဝ်ႈ RCSS ၼႆႉ မီးၽႅၼ်ယႂ်ႇ တႃႇတေဢဝ်မိူင်းတႆးၶိုၼ်းၼႃႇ 62,500 လၵ်းမႆးၼႆႉ တင်းမူတ်းၼႃႇ RCSS ၼႆႉ မီးၽႅၼ်ယႂ်ႇၸိူင်ႉၼႆလႄႈ ဝႃႉၵေႃႈဢမ်ႇႁၼ်လီ ၵူဝ်းၵၢင်ႉၵေႃႈဢမ်ႇႁၼ်လီ ၶၢင်ၵေႃႈဢမ်ႇႁၼ်လီ ဢမ်ႇၸႂ်ႈ ၶၢင်ၵေႃႈဢမ်ႇႁၼ်လီ ၵွပ်ႈပိူဝ်ႈၶၢင်ၼၼ်ႉ လႆႈယူႇၼႂ်းမိူင်းတႆးလူး ၼႃႇ ၶၢင်ၵေႃႈဢမ်ႇႁၼ်လီ TNLA ၵေႃႈဢမ်ႇႁၼ်လီ ႁၼ်လီ RCSS ၵွပ်ႈပိူဝ်ႈ RCSS ၶိတ်းၵၢၼ်ယႂ်ႇ တႃႇတေဢဝ်မိူင်းတႆးပတ်းပိုၼ်ႉ ႁႅင်းၵေႃႈမႆႈ သိုၵ်းၶူဝ်းၶဵဝ်သမ်ႉ သိုၵ်းၸၢဝ်းၶိူဝ်းဢဝ်လႃႈ ၶဝ်ဢၢၼ်းဢဝ်ၵႂႃႇ ဝၢၼ်ႈႁႆးၵူၺ်းလူး ပီႈၼွင်ႉႁဝ်းၶႃႈ။ သိုၵ်းၶူဝ်းၶဵဝ် ဢမ်ႇပၼ်လၢတ်ႈၼေႃႈ တႃႇတေဢဝ်လွတ်ႈလႅဝ်းသဝ်းၶေႃ တေလႆႈႁဵတ်းၾႅတ်ႇတရႄႇၵူၺ်းလူး။ သိုၵ်းၶူဝ်းၶဵဝ် တေလႆႈႁဵတ်းၾႅတ်ႇတရႄႇၼႆ။ ၾႅတ်ႇတရႄႇၼႆႉ ၾႅတ်ႇတရႄႇဝၢၼ်ႈႁႆးၼႃႇ ပီႈၼွင်ႉၶႃႈ။ ဝႃႈၾႅတ်ႇတရႄႇၼႆ ၵူႈမူႇၵူႈၸုမ်း တေလႆႈႁဵတ်းၾႅတ်ႇတရႄႇၵၼ်ၼႃႇ တီႈဢုပ်ႉပိူင်ႇၽွင်းငမ်းၽႂ်မၼ်း တီႈၵႃႉၵိၼ်ၽႂ်မၼ်း မၼ်းၵေႃႈမိူဝ်ႈပၼ်ၸဝ်ႈၽႃႉၼႃႇ ၵႃႈမၼ်း တွင်ႈပူၼ်ႉမၢၼ်ႈႁႃႉ ပူၼ်ႉမၢၼ်ႈ ပူၼ်ႉမၢၼ်ႈႁႃႉၼႆ ပူၼ်ႉႁူႉ ပေႃးပဵၼ်ၾႅတ်ႇတရႄႇၸိုင် တႄႉတႄႉဝႃႈၵၼ်ၼႆ မၼ်းမိူၼ်ၼင်ႇ ဝႃႉႁဵတ်းၼႆၵေႃႈ ဝႃႉၵေႃႈဢမ်ႇပူၼ်ႉမၢၼ်ႈၼေႃႈ၊ ဝႃႉၵေႃႈ တႄႉၵူၺ်းၼႃႇ ႁႂ်ႈဢုပ်ႉပိူင်ႇၽွင်းငမ်းတူဝ်ၸဝ်ႈၵဝ်ႇ တေဢမ်ႇလႆႈၶိုၼ်ႈ တေဢမ်ႇလႆႈယူႇပႃႈတႂ်ႈမိူင်းတႆး။ မၼ်းလၢတ်ႈလၢတ်ႈသိုဝ်ႈ တေဢမ်ႇလႆႈယူႇပႃႈတႂ်ႈမိူင်းတႆး လူင်ပွင်ၸိုင်ႈမိူင်းတႆးၼႆႉ တေဢမ်ႇလႆႈမီး။ ပေႃးႁဝ်းယူႇမိူင်းဝႃႉ ႁဝ်းတေလႆႈပဵၼ်လူင်ပွင်ၸိုင်ႈမိူင်းဝႃႉႁဝ်း။ ပလွင်ၵေႃႈဝႃႈ ပေႃးႁဝ်းယူႇမိူင်းပလွင်ႁဝ်း ႁဝ်းတေလႆႈပဵၼ်လူင်ပွင်ၸိုင်ႈပလွင်။ ၵဝ်ၵၢင်ႉဝႃႈ ပေႃးႁဝ်းယူႇၼႂ်းၼႃႈတီႈဢုပ်ႉပိူင်ႇၽွင်းငမ်းႁဝ်းၼႆႉ ဢၼ်ၼႂ်းပၵ်း 2008 ႁဵတ်းဝႆႉၼႆၵေႃႈ တေလႆႈပဵၼ်လူင်ပွင်ၸိုင်ႈ ၵဝ်ၵၢင်ႉႁဝ်း တေဢမ်ႇလႆႈၶိုၼ်ႈတီႈတႆး။ တႆးၵေႃႈသုၼ်ႇတႆး ပလွင်ပလွင် တဢၢင်းတဢၢင်း ၵဝ်ၵၢင်ႉၵဝ်ၵၢင်ႉ ဝႃႉၵေႃႈဝႃႉၵူၺ်းၼႆ ပိူၼ်ႈၵေႃႈလၢတ်ႈတၢပ်ႈတၢပ်ႈ။ ႁဵတ်းသင်သိုၵ်းၶူဝ်းၶဵဝ်သမ်ႉ ဢမ်ႇထတ်းတူၺ်းၵၼ်ၼႆ ပီႈၼွင်ႉၶႃႈ၊ ဢမ်ႇထတ်းတူၺ်း။ ပေႃးၸိူင်ႉၼၼ် သိုၵ်းၶူဝ်းၶဵဝ်ၵေႃႈ ဢၢၼ်းပဵၼ်မိူင်းဝၢၼ်ႈႁႆးၵူၺ်းၶႃႈယဝ်ႉ။ ပေႃးပဵၼ်ၸိူင်ႉၼၼ် ၾႅတ်ႇတရႄႇဝၢၼ်ႈႁႆးမိူဝ်ႈၼၼ်ႉ ဢၼ်ဢမ်ႇပူၼ်ႉမၢၼ်ႈၼေႃႈ။ ပေႃးဝႃႈဢမ်ႇပူၼ်ႉမၢၼ်ႈၼႆ သမ်ႉမႃးႁဵတ်းသိုၵ်းၵူၼ်းလုၵ်ႉၽိုၼ်ႉ ယႃႇပေလၢတ်ႈလႄႈ သိုၵ်းလုၵ်ႉၽိုၼ်ႉ တႆးၵွၼ်းၶေႃ တႆးၵွၼ်းၶေႃ ၽဵင်းၸၢတ်ႈ ဢၼ်ၵႂၢမ်းႁွင်ႉသိုၵ်း ၵႂၢမ်းၶိုၼ်ႈသိုၵ်းၼၼ်ႉ ဝွတ်ႈပႅတ်ႈမူတ်းမူတ်း။ ပေႃးႁဵတ်းၸိူင်ႉၼၼ်ၵူၺ်း မၼ်းၸႂ်ႈပႅတ်ႉၵူၼ်းမိူင်းၼႆ ပီႈၼွင်ႉ၊ မၼ်းၵေႃႈပႅတ်ႉလွၵ်ႇဝႃႈၼႆ ၵႂၢမ်းၶိုၼ်ႈသိုၵ်းဝႃႈ တႆးၵွၼ်းၶေႃ တႆးၵွၼ်းၶေႃ တႆးၵွၼ်းၶေႃ။ ပေႃးလႆႈလႆႈသင်သမ်ႉ မၼ်းၸႂ်ႈတႆးၵွၼ်းၶေႃလူး။ ဢၼ်ယူႇၵိၼ်ၵႃႉၶၢႆၵႂႃႇလႄႈ ၼႃႈလိၼ်ဢွၼ်ႇပွတ်းဢွၼ်ႇတွၼ်ႈၼိုင်ႈၼၼ်ႉၵူၺ်းလူး။ ၵမ်းၼႆႉ ဝႃႉၵေႃႈၶိုၼ်ႈတီႈမၢၼ်ႈ၊ ၵဝ်ႈၵၢင်ႉၵေႃႈၶိုၼ်ႈၵႂႃႇတီႈမၢၼ်ႈ၊ ထၼုၵေႃႈၶိုၼ်ႈၵႂႃႇတီႈမၢၼ်ႈ၊ လီသေႃးၵေႃႈပႆသိုဝ်ႉၵႂႃႇတီႈမၢၼ်ႈ၊ ယၶႅင်ႇၵေႃႈပႆသိုဝ်ႉတီႈမၢၼ်ႈ၊ မၢၼ်ႈၵေႃႈ ၶၢင်ၵေႃႈပႆသိုဝ်ႉ သိုဝ်ႉတီႈမၢၼ်ႈ။ ပေႃးႁဵတ်းၸိူင်ႉၼႆၵေႃႈ ပူၼ်ႉမႃးၼႆႉ ၵႃႈတီႈပၼ်မႃးၼႆႉ ဢမ်ႇပူၼ်ႉမၢၼ်ႈၼႆလူး၊ ၵေႃႈယူႇပႃႈတႂ်ႈမၢၼ်ႈၼႆႉၵေႃႈ ပိူၼ်ႈၸင်ႇၼမ်ႁဵတ်းႁဵတ်းသင် ဢမ်ႇပၼ်မၢၼ်ႈဢုပ်ႉပိူင်ႇ၊ မၢၼ်ႈဢုပ်ႉပိူင်ႇယင်းလီၵႂႃႇလူး။ မၢၼ်ႈဢုပ်ႉပိူင်ႇ ႁဝ်းမႃးတႅၵ်ႈၼိူင်းမိူဝ်ႈလဵဝ်ၼႆႉ မၢၼ်ႈဢုပ်ႉပိူင်ႇ တင်းမိူဝ်ႈပူႇပွၵ်ႈ တင်းမိူဝ်ႈလဵဝ်ၼႆႉ မၢၼ်ႈဢုပ်ႉပိူင်ႇယင်းလီသေ သိုၵ်းၸၢဝ်းၶိူဝ်းၶဝ်ဢုပ်ႉပိူင်ႇႁဝ်းလူး မိူဝ်ႈလဵဝ်။ မၢၼ်ႈလႆႈၼိၵ်ႉၸၵ်ႉၼႃႇသေၼႆလူး မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းဝူၼ်ႉလႆႈလူး။ မိူဝ်ႈၵူႈပွၵ်ႈသေ မၢၼ်ႈၼိၵ်ႉၸၵ်ႉ မၢၼ်ႈၼိၵ်ႉၸၵ်ႉသႅၼ်ပိူင် မၢၼ်ႈႁဝ်းလူး မၢၼ်ႈႁူႉလူး ၵမ်းၼႆႉ ပေႃးမၢၼ်ႈၼိၵ်ႉၸၵ်ႉ မၢၼ်ႈတိုၵ်ႉႁဵတ်းပၵ်းပိူင် ပၵ်းၵဝ်ႇပိူင်ၵဝ်ႇဝႆႉၼႆၸိုင် သိုၵ်းၸၢဝ်းၶိူဝ်းတိုၼ်းတေလႆႈႁႅင်းၵူၼ်းႁႅင်းသိုၵ်းၶဝ်ၼမ်ၼႆ ၵွပ်ႈပိူဝ်ႈမၼ်းႁူႉမၼ်းႁၼ်ဝႃႈ မၢၼ်ႈၼႆႉ မၼ်းၼိၵ်ႉၸၵ်ႉၵူၼ်းမိူင်းလူး။ မိူဝ်ႈၵူႈပွၵ်ႈမၼ်းႁဵတ်းလၢႆးၵျၢမ်း လႄႈ ႁဵတ်းလၢႆးၵျၢမ်းလီလီလူး မၢၼ်ႈၼႆႉႁဵတ်းလၢႆးၵျၢမ်း ႁဵတ်းလၢႆးၵျၢမ်းလီလီ ၵူၼ်းမိူင်းၵေႃႈ ၸင်ႇဝႃႈလႅၼ်ႈၶဝ်ႈထိူၼ်ႇတိၵ်းတိၵ်းၼၼ်ႉ ၸင်ႇၵွႆႈမီးသိုၵ်းလုၵ်ႉၽိုၼ်ႉ ၽႂ်မၼ်းမႃး ၵွပ်ႈပိူဝ်ႈမၢၼ်ႈႁဵတ်းလၢႆးၵျၢမ်း။ မိူဝ်ႈလဵဝ်ၼႆႉ မၢၼ်ႈႁဵတ်းလၢႆးၵျၢမ်းၼႆႉ ၵေႃႈမႄႈ ၼႂ်းသိုၵ်းၸၢဝ်းၶိူဝ်းလႄႈ ၵူၼ်းမိူင်းတႆးၼႆႉ ဢမ်ႇႁူႉဝႃႈမၢၼ်ႈၼိၵ်ႉၸၵ်ႉလူး။ မိူဝ်ႈၵူႈပွၵ်ႈႁဝ်းၶႃႈ ႁူပ်ႉမႃးၺႃးဝႃႈ မၢၼ်ႈၼိၵ်ႉၸၵ်ႉၵူၼ်းမိူင်း ၵူၼ်းၼိၵ်ႉၸၵ်ႉၵူၼ်းမိူင်း ဝႃႈၶၢင်ၶျၢင်းယၢင်းတႆးၼႆႉ ၺႃးၵၼ်မူတ်းဢႃႈ ပီႈၼွင်ႉၶႃႈၼႃႈ။ ၵွပ်ႈပိူဝ်ႈၼၼ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ RCSS လႄႈတင်း SSPP လႄႈတင်း ဝႃႉ ႁႅင်းပိူၼ်ႈၸင်း RCSS လႄႈ ၵွပ်ႈပိူဝ်ႈပိူၼ်ႈၸင်းၸိူင်ႉၼႆၶႃႈ ပီႈၼွင်ႉ။ သိုၵ်းၶူဝ်းၶဵဝ်ၸင်ႇဝႃႈ RCSS ဝႃႈ ယႃႇပေလၢတ်ႈလွင်ႈၵွၼ်းၶေႃၼႆ ယႃႇပေလၢတ်ႈလွင်ႈၵွၼ်းၶေႃ တေဢမ်ႇလႆႈလၢတ်ႈလွင်ႈၵွၼ်းၶေႃ တေဢမ်ႇလႆႈလၢတ်ႈလွင်ႈဢုပ်ႉပိူင်ႇၽွင်းငမ်းႁဝ်းၵူၺ်းၼႆ တေဢမ်ႇလႆႈလၢတ်ႈ။ လွင်ႈလႆႈဢုပ်ႉပိူင်ႇၽွင်းငမ်းႁဝ်းၵူၺ်းၼၼ်ႉ မိူင်းတႆးပတ်းပိုၼ်ႉၼႃႇ ႁဝ်းတေလႆႈဢုပ်ႉပိူင်ႇၽွင်းငမ်းႁဝ်း ထိုင်ၶိင်ႇထိုင်ၶၢဝ်းမႃး ႁဝ်းတေလႆႈလိူၵ်ႈတင်ႈ ဢမ်ႇဝႃႈၶၢင်ၶျၢင်းယၢင်းတႆး ယူႇၼႂ်းမိူင်းတႆးႁဝ်း တင်းမူတ်းတင်းသဵင်ႈၼၼ်ႉ ဢမ်ႇၸႂ်ႈဝႃႈ တေယွတ်ႈသိုၵ်းပူင်တိုၵ်းမႃး ႁႂ်ႈမၼ်းလႆႈဢုပ်ႉပိူင်ႇၵူၼ်းလဵဝ် မၼ်းၵေႃႈဢမ်ႇၸႂ်ႈလူး။ ၵူႈၵူၼ်းမိူင်း ၵူႈၵူၼ်းမိူင်း ၵူႈမိူင်း ၵူႈၵူၼ်းမိူင်း ၵူႈၸၢဝ်းၶိူဝ်း လိူၵ်ႈတင်ႈ မိူၼ်မိူင်းမၢၼ်ႈႁဝ်းၼႃႇ မိူၼ်မိူင်းမၢၼ်ႈႁဵတ်းၼၼ်ႉၼႃႇ။ ၽႂ်ပေႉၵေႃႈလႆႈႁဵတ်း ၽႂ်ပိူၼ်ႈၼၼ်ႉႁဵတ်း ၵူၺ်းၼႃႇ ယႃႇပေႁုပ်ႈၸူးမိူၼ်မၢၼ်ႈ။ မၢၼ်ႈၼႆႉ မၼ်းတင်ႈတႄႇဝႆႉ ၼေႇဝိၼ်း ႁုပ်ႈသိမ်းမႄႈဢွင်ႇသၢၼ်းမႃး ႁုပ်ႈသိမ်းၸဝ်ႈၾႃႉႁဝ်းမႃးၼႆႉ ၶွင်မၼ်းၸႂ်ႉဢႃႇၼႃႇ ၸႂ်ႉဢႃႇၼႃႇသိုၵ်း ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းမႃး သေႇသေႇတေႃႇႁၼ်ယၢမ်းလဵဝ်လူး ပီႈၼွင်ႉၶႃႈ။ ဢုပတေႇၼႃႇသေႇလေႃး ၸဵမ်မိူဝ်ႈလႂ်လႂ်လူး။ ပျီႇတူႉၸိတ်ႉပဵၼ်တီႇမူဝ်ႇၶရေႇသီႇၵေႃႈ မၼ်းပဵၼ်ဢၼ်တူႉမၼ်းၼၼ်ႉလႄႈ မၼ်းပဵၼ်သပျႃႇသီပၼ် ၽူႈယႂ်ႇၵူၼ်းလူင် တၢၼ်းသူၺ်ႇ ၶိၼ်ယုၼ်းၶဝ် မိၼ်းဢွင်ႇလႅင်ႇၶဝ်လူး ပီႈၼွင်ႉ ဢၼ်ၼေႃႈ ပွႆႇပၼ် ဢွင်ႇသၢၼ်းၸူႉၵျီႇ ႁဵတ်းတီႇမူဝ်ႇၶရေႇသီႇ ဢိတ်းဢွၼ်ႇဢွၼ်ႇ ပွတ်းဢွၼ်ႇတွၼ်ႈၼိုင်ႈၼၼ်ႉၼႆႉ မၼ်းပဵၼ်ဢၼ်မႃးသုၵ်ႈသီပၼ် ၸဝ်ႈဢမ်းၼၢတ်ႈၵဝ်ႇၶဝ်ဝႆႉလူး ပီႈၼွင်ႉၶႃႈ။ တီႈတႄႉမၼ်းလႆႈပဵၼ်သိုၵ်းၵုမ်းၵမ်ဢႃႇၼႃႇၼၼ်ႉၼေႃႈ။ တီႈသမ်ႉဝႃႈ ဢွင်ႇသၢၼ်းၸူႉၵျီႇ ပဵၼ်ၶုၼ် ပဵၼ်လူင်ပွင်ၸိုင်ႈ ၵူၼ်းမိူင်းၾၢႆႇတီႇမူဝ်ႇၶရေႇသီႇသေတႃႉၵေႃႈၼႆ မၢၼ်ႈ သိုၵ်းမၢၼ်ႈ ၽၢႆႇသိုၵ်းၶဝ်ယင်းၵမ်ပိူဝ်ႇသဵၼ်ႇဝႆႉယူႇ။ မႃးၼႂ်းသၽႃး သိုၵ်းမၢၼ်ႈၵေႃႈမီးတင်း 25% ယူႇၼႃႇ ပီႈၼွင်ႉၶႃႈၼႃႇ။ ၶိုဝ်းၵေႃႈပေႉမၼ်းလႆႈၼႃႇ မၼ်းၵေႃႈမီးၵွင်ႈလူး။ ပေႃးတီႈၸုမ်းတီႈၵၢၼ်မၼ်း မီးၼွင်ႉလၢႆၵေႃႈ ဢဝ်ၵွင်ႈဢွၵ်ႇမႃး ယဝ်ႉၵေႃႈ ပွႆႇပၢၵ်ႇၵွင်ႈၸူးၵူၼ်းမိူင်းယဝ်ႉၼၼ်ႉၼႃႇ။ ၼႆႉၼႃႇ ပီႈၼွင်ႉၵူၼ်းမိူင်းတႆးႁဝ်း ၵေႃႈဝႃႈၸိူင်ႉၼၼ်ၼႆ SSPP ၼႆႉ ဢမ်ႇပၼ်လၢတ်ႈလွင်ႈၵွၼ်းၶေႃ။ ပေႃးဢမ်ႇပၼ်လၢတ်ႈလွင်ႈၵွၼ်းၶေႃၵေႃႈ မၼ်းပွင်ႇဝႃႈ SSPP ၼႆႉ မၼ်းသိၵ်ႇယိပ်းလိၵ်ႈၵုမ်မၢႆပၢင်လူင် မၼ်းယွမ်းတင်းမူတ်းယဝ်ႉ တႃႇတေႁႂ်ႈပိူၼ်ႈမႃးထႅၵ်ႇဢဝ်ၽႅၼ်ႇလိၼ်တႆးႁဝ်း ၸိူဝ်ႉၶိူဝ်းတႆးႁဝ်း။ မိူၼ်ၼင်ႇၵဝ်ၶႃႈယၢမ်ႈလၢတ်ႈဝႃႈ ပေႃးပလွင်တဢၢင်းၶဝ်မႃးလႆႈမူႇၸေႊ ၼမ်ႉၶမ်း ၵျွၵ်ႉမႄးၵႂႃႇၵေႃႈ ၶဝ်လႆႈၼႃႈတီႈၼႃႈလိၼ်ၵႂႃႇၵေႃႈ ၶဝ်လႆႈပႃးၸိူဝ်ႉၶိူဝ်းတႆးႁဝ်း ၸၢဝ်းၶိူဝ်းတႆးႁဝ်းၵႂႃႇၸွမ်းၵၼ်တင်းမူတ်း။ ဢမ်ႇဝႃႈၵူဝ်းၵၢင်ႉလႆႈ ဢမ်ႇဝႃႈၶၢင်လႆႈ ပလွင်လႆႈ ဝႃႉလႆႈ ၶဝ်လႆႈၸိူဝ်ႉၶိူဝ်းၵႂႃႇမူတ်းဢႃႈ။ ၵႃႈၼႆႉ ဢၼ်ပဵၼ်ၶွင်မီးၵႃႈမီးၶၼ်တႆးႁဝ်းၶႃႈလူး ဢၼ်တေတီႈပဵၼ်တီႈမၢတ်ႈတီႈမၢႆတွင်းတႆးႁဝ်းၶႃႈလူး ဢၼ်ၵိုၵ်းပိုၼ်း ၵိုၵ်းမႃးၽႅၼ်ႇလိၼ်တႆးလူး ပေႃးမၼ်းယူႇၸွမ်းပလွင် ပလွင်ၵေႃႈၵွႆပႅတ်ႈၼႆ ၶဝ်ၵေႃႈဢဝ်ပိုၼ်းပလွင်ၶဝ်သႂ်ႇ ပေႃးမၼ်းယူႇတၢင်းၼႃႈတီႈၽွင်းငမ်းၶွင်ၵူဝ်းၵၢင်ႉ ၵူဝ်းၵၢင်ႉၵေႃႈဢဝ်ၵွႆပႅတ်ႈၶွင်တႆးႁဝ်းၼၼ်ႉ မိူၼ်ၼင်ႇပတူမိူင်းႁိုဝ် ၸဝ်ႈယၢင်ႇသိင်ႇၼၼ်ႉၼႃႇ မၼ်းၵေႃႈၵွႆပႅတ်ႈ ပေႃးၵွႆမၼ်းၵေႃႈႁဵတ်းၶွင်ပလွင်သႂ်ႇ ႁဵတ်းၶွင်တဢၢင်းၵူဝ်းၵၢင်ႉသႂ်ႇၵႂႃႇၼႃႇ တႃႇၼေႃႇတႅၼ်းၶိူဝ်းမၼ်းၵိူတ်ႇဢွၵ်ႇမႃး မၼ်းတေလႆႈႁၼ်ဢၼ်ၼႆႉ ဢေႃႈ ၼႆႉပဵၼ်တီႈၵိုၵ်းပိုၼ်းပလွင်ႁဝ်းၼႆႉ ၵိုၵ်းမႃးၵပ်းၸိူဝ်ႉၵပ်းၸၢတ်ႈ ၵပ်းဝၢၼ်ႈၵပ်းမိူင်း ၵပ်းၸိူဝ်ႉၶိူဝ်းပလွင်တဢၢင်း ၸိူဝ်ႉၶိူဝ်းၵူဝ်းၵၢင်ႉႁဝ်း ဝႃႉႁဝ်းၼႆႉၼႆႉ ဢၼ်ပဵၼ်ၶွင်တႆးၼၼ်ႉ ပိူၼ်ႈဢဝ်ၵွႆပႅတ်ႈယဝ်ႉ ႁုပ်ႈသိမ်းပႅတ်ႈယဝ်ႉ ၵွပ်ႈပိူဝ်ႈႁိုဝ်လႃႇၼႆႉ ၵွပ်ႈပိူဝ်ႈၶဝ်သမ်ႉဝႃႈ ဢၼ်ႁဝ်းလႆႈမႃးၼႆႉ ႁဝ်းဢမ်ႇလႆႈတိုၵ်းဢဝ်တီႈတႆးလူး ႁဝ်းတိုၵ်းဢဝ်တီႈမၢၼ်ႈလူးၼႆ။ ပေႃးသူဝႃႈမိူင်းတႆး သူၵေႃႈႁႅင်း သူဢမ်ႇတိုၵ်းဢဝ်တီႈမၢၼ်ႈလႃႇ။ မိူဝ်ႈႁဝ်းႁဵတ်းႁႅင်း သူသမ်ႉဢမ်ႇႁဵတ်းမိူၼ်သိုၵ်းၶူဝ်းၶဵဝ်ၼၼ်ႉ ပီႈၼွင်ႉၶႃႈ။ ၵမ်းၼႆႉ မၼ်းၸင်ႇမီး ၵဝ်ၶႃႈလႄႈၼႃႇၼႆႉ ၵဝ်ၶႃႈလႄႈၼႆႉ ပီႈၼွင်ႉႁဝ်းၼေႃႈ သိုၵ်းၶူဝ်းၶဵဝ် လႄႈဝႃႉတင်း RCSS မၼ်းပိူင်ႈၵၼ်ၸိူင်ႉႁိုဝ်ၼႆ သိုၵ်းၶူဝ်းၶဵဝ် ဢႃးၵူဝ်း တႃႇတေလႆႈၵႃႉၶၢႆၸွမ်းဝႃႉသေ ႁဵတ်းသၢင်ႈၵႂႃႇၸွမ်း ႁဵတ်းသၢင်ႈၵႂႃႇၸွမ်းဝႃႉ။ ဝႃႉသမ်ႉ ၼင်ႇႁိုဝ်ပေႃးလႆႈဢိုၼ်ၵူၼ်းမိူင်းတႆးႁဝ်း ၶဝ်ႈမႃးၼႂ်းၽႅၼ်ႇလိၼ်တႆးႁဝ်းၼႆ ဢဝ်သိုၵ်းၶူဝ်းၶဵဝ်ၼႆႉ ပဵၼ်သဵၼ်ႈတၢင်း ပဵၼ်ၶူဝ်ၵၢႆၶဝ်ႈမႃး ၼၼ်ႉၼႃႇ ပီႈၼွင်ႉၶႃႈ။ တႃႇတေယၼ်တိၼ်ဝႆႉ တီႈသိုၵ်း RCSS ၶွင်ႇသီႇၶိုၼ်းၸိုင်ႈတႆးၼႃႇ။ ႁႅင်း RCSS ၶွင်ႇသီႇၶိုၼ်းၸိုင်ႈတႆးသမ်ႉ ၵႂႃႇႁူမ်ႈၸဵတ်းၸုမ်းၼႃႇ ၵႂႃႇႁူမ်ႈႁႅင်း ပိူၼ်ႈမႃးၽႄဢဝ်ၽႅၼ်ႇလိၼ်ႁဝ်း ပိူၼ်ႈမႃးၽႄဢဝ်ၽႅၼ်ႇလိၼ်ႁဝ်း ပိူၼ်ႈမႃးယႅင်ႈဢဝ်ၽႅၼ်ႇလိၼ်ႁဝ်း ပိူၼ်ႈမႃးတႅပ်းဢဝ်ၽႅၼ်ႇလိၼ်ႁဝ်း မႃးတႅပ်းဢဝ်ၸိူဝ်ႉၶိူဝ်းႁဝ်း သမ်ႉၵႂႃႇႁူမ်ႈပိူၼ်ႈထႅင်ႈ။ ဝူၼ်ႉလႆႈလူး ပီႈၼွင်ႉၶႃႈ တွင်းမၼ်းၵိုင်ႇတၢၼ်ႇလီႁူမ်ႈ။ ပေႃးဝႃႈ ႁဝ်းႁူမ်ႈၵၼ်ၸဵတ်းၸုမ်းၼႆ ႁဝ်းယိုဝ်းမၢၼ်ႈ ႁဝ်းႁူမ်ႈၵၼ်ၸဵတ်းၸုမ်း ဢမ်ႇဝႃႈ ၶၢင် ၶျၢင်း ယၢင်း ဢမ်ႇဝႃႈ ပလွင် ၵူဝ်းၵၢင်ႉ ဝႃႉ ၶူဝ်းၶဵဝ် ၶူဝ်းလၢႆး ႁဝ်းႁူမ်ႈၵၼ်ၼႃႇ ႁဝ်းယိုဝ်းမၢၼ်ႈ ႁဝ်းလိုမ်းမၢၼ်ႈဢွၵ်ႇပႅတ်ႈမူတ်းမူတ်း ယဝ်ႉႁဝ်းၸင်ႇၵွႆႈမႃးဢုပ်ႇၵုမ်ၵၼ်ဝႃႈ ႁဝ်းတေဢုပ်ႉပိူင်ႇၽွင်းငမ်းၵၼ်ၸိူင်ႉႁိုဝ်။ ၼၼ်ႉတႄႉပဵၼ်ထႅင်ႈမဵဝ်းၼိုင်ႈ။ ႁိူဝ်ႈၼႆႉ ႁူမ်ႈၵၼ်မႃးၶၢဝ်းတၢင်းလၢႆသိပ်းပီဢႃႈ ႁူမ်ႈၵၼ်မႃးသမ်ႉမႃးႁဵတ်းသင်လၢႆလၢႆ။ ဝႃႉဢွၼ်ႁူဝ်သမ်ႉ ဝႃႉဢွၼ်ႁူဝ်ထူဝ်းၼႃႈယိုဝ်းမၢၼ်ႈၼႃႇ ၸိူဝ်းသမ်ႉဢမ်ႇၸႂ်ႈ။ ဝႃႉၼင်ႇမၼ်းသမ်ႉပဵၼ်ဢူၺ်းလီၵၼ် ဝႃႉသမ်ႉမႃးပဵၼ်ႁူဝ်ၼႃႈၶွင်ၸဵတ်းၸုမ်း ၸဵၼ်ႇၸႃႇတူဝ်ႇ ၵွပ်ႈပိူဝ်ႈၼၼ်လႄႈ သိုၵ်းသွင်သၢမ်ၸုမ်းလူင်ၼႆႉ တႅၵ်ႇဢွၵ်ႇၸၢၵ်ႇဝႃႉ ၵႂႃႇႁူမ်ႈၵၼ်သၢမ်ဢူၺ်းလီလႄႈ ဝၢႆႇပၢၵ်ႇၵွင်ႈၸူးမၢၼ်ႈ။ ဢၼ်ၼႆႉၵေႃႈ လီပွင်ႇၸႂ် ပေႃႈမႄႈၵူၼ်းမိူင်းတႆးႁဝ်း။ မၼ်းလႆႈၸိုဝ်ႈလႆႈသဵင်မၼ်းဝႃႈ ၽွမ်ႉႁူမ်ႈၵၼ်ၸဵတ်းၸုမ်း။ ဢၼ်ၼႆႉ ၶၢဝ်းတၢင်းၼႂ်းၸဵတ်းၸုမ်းၼၼ်ႉ ႁဵတ်းဢီႈသင်ပၼ် ပုၼ်ႈတႃႇၵူၼ်းမိူင်းတႆးႁဝ်း ၽႅၼ်ႇလိၼ်တႆးႁဝ်း ၸိူဝ်ႉၸၢတ်ႈတႆးႁဝ်း။ မၼ်းႁဵတ်းသင်ပၼ်သိုၵ်းၶူဝ်းၶဵဝ်ၽွင်ႈဢႃႈ။ မၼ်းၸႂ်ႈမႃးထႅၵ်ႇဢဝ်ၽႅၼ်ႇလိၼ်ၼႆၼၼ်ႉ ပီႈၼွင်ႉၶႃႈ။ ၵေႃႈၸိူင်ႉၼႆ ပီႈၼွင်ႉၵူၼ်းမိူင်းတႆး ႁဝ်းတေတိုၵ်းမိူင်းတႆးႁဝ်း ႁဝ်းတေမိူင်းတႆးႁဝ်းၼႆ ဢၼ်ၼင်ႇသိုၵ်းၶူဝ်းၶဵဝ်ၶဝ်လၢတ်ႈၼၼ်ႉ မၼ်းၵေႃႈလၢတ်ႈလူမ်းလၢတ်ႈလႅင်း မိူၼ်ပီႈၼွင်ႉၵူၼ်းမိူင်းတႆးႁဝ်း ပွတ်းႁွင်ႇဢေႃႈ ပုၼ်ႉၼၼ်ႉ။ တႃႇဝႃႈတေတိုၵ်းဢဝ်မိူင်းတႆးတင်းမူတ်း တႃႇတေဢဝ်ပွတ်းႁွင်ႇလွတ်ႈလႆႈၵေႃႈ ယူႇလွတ်ႈလႆႈၵေႃႈ ဢမ်ႇယူႇလႆႈ၊ တႃႇတေဢဝ်တူဝ်မၼ်းယူႇလွတ်ႈၵေႃႈ ဢမ်ႇယူႇလႆႈ၊ ယႃႇပေဝႃႈဢဝ်ၵူၼ်းမိူင်းပႃးမိူဝ်ႈလဵဝ်ၼႆႉ မၼ်းၵေႃႈဢမ်ႇလွတ်ႈယဝ်ႉ။ ပီႈၼွင်ႉဝူၼ်ႉတူၺ်းလူး ၸွႆႈၶဝ် ၶဝ်ဝူၼ်ႉတူၺ်း တေတွင်းၸႂ်ၶႃႈႁိုဝ်။ ၵူၼ်းႁဝ်းၶႃႈၼႆႉ ပေႃးလႆႈဝူၼ်ႉၵႆၵႆၼႆ ပိူၼ်ႈႁဵတ်းသိုၵ်း ပိူၼ်ႈမီးသိုၵ်းမႃး ပိူၼ်ႈ တင်းသိုၵ်းပလွင်ၼႆႉ တင်းသိုၵ်းၵူဝ်းၵၢင်ႉၼႆႉ တင်းသိုၵ်း TNLA တင်းသိုၵ်းၶူဝ်းၶဵဝ် မၼ်းပိူင်ႈၵၼ်ၸိူင်ႉႁိုဝ်ၼႆ ၵဝ်ၶႃႈလၢတ်ႈၼႄပီႈၼွင်ႉႁဝ်း သိုၵ်းၶူဝ်းၶဵဝ်ၼႆႉ ဢႃးၵူဝ်းဝႆႉလႄႈ ၵႃႉၶၢႆ ႁဵတ်းသၢင်ႈၵႂႃႇ။ သိုၵ်းပလွင်ႁဝ်း ပိူၼ်ႈမီးသိုၵ်းမႃး ပိူၼ်ႈဢၢၼ်းၸိုင် ႁဝ်းဢမ်ႇမီးၽႅၼ်ႇလိၼ် ႁဝ်းဢမ်ႇမီးတီႈယူႇ။ မႅၼ်ႈၽွင်းၶိင်ႇၶၢဝ်းယၢမ်းမၼ်း ႁဝ်းလႆႈတူင်ႉတိုၼ်ႇလႄႈ ဢဝ်တီႈယူႇႁဝ်း ဢဝ်ၼႃႈလိၼ်ႁဝ်း ဢဝ်ၸိူဝ်ႉၶိူဝ်းႁဝ်း ၸိူဝ်ႉၶိူဝ်းႁဝ်းထိုင်လႂ် ႁဝ်းတေလႆႈၽႅဝ်ၵၼ်ၼၼ်ႉၼႆ။ တလၢင်ႇပလွင်တဢၢင်း ပိူၼ်ႈဝူၼ်ႉၸိူင်ႉၼၼ်ၼေႃႈ။ မၼ်းပိူင်ႈၵၼ်တင်းသိုၵ်းၶူဝ်းၶဵဝ်။ သိုၵ်းၶူဝ်းၶဵဝ်တႄႉ ငိုၼ်းၶမ်းမီးၵႃႈလႂ် တူၼ်ႈမႆႉတူၼ်ႈတွၵ်ႇ မီးၵႃႈလႂ် ၵႂႃႇလႄႈလႄႈၼႆ မၼ်းတေလႆႈၵႂႃႇၵႃႈၼၼ်ႉၵူၺ်း။ ၵႂႃႇၸွမ်းဝႃႉၵူၺ်း။ ပေႃးမၼ်းၵႂႃႇၸွမ်းဝႃႉ မၼ်းႁတ်းၵႂႃႇ ၶိုဝ်းၵေႃႈဢမ်ႇႁတ်း။ မိူၼ်တင်းပွတ်းႁွင်ႇ ပေႃးၵႂႃႇၸွမ်းဝႃႉ ၵႂႃႇၽၢႆႇၺႃးသိုၵ်းၸၢဝ်းၶိူဝ်း ပိူၼ်ႈတူပ်းႁူဝ်ႁဵဝ်ႈ ပီႈၼွင်ႉၶႃႈ။ မၼ်းၵွႆၼႅၼ်ႈၸွၼ်ႈႁဵဝ်ႈၼႃႇ။ ၼၼ်ႉၼႃႇ ပီႈၼွင်ႉၶႃႈ။ ဢႃႇသႆႇဝႃႉလႄႈ ၵႃႉၶၢႆၵိၼ်သၢင်ႈၵႂႃႇလႄႈ ၵေႃႈ လႄႈ ၽႅၼ်ၵၢၼ်ၶွင်မိၼ်းဢွင်ႇလၢႆႇလႄႈသင် ၽႅၼ်ၵၢၼ်ၶွင်တႃႇၽူင်းၵျေႃႇလႄႈသင် ပဝ်ႇယီႇသၢင်းလႄႈသင် TNLA လႄႈသင်ၼႆ တင်းၽႅၼ်ၵၢၼ်ၸဝ်ႈပၢင်ႇၾႃႉၼၼ်ႉ ပိူင်ႈၵႂႃႇၽႃႉလႆႈလိၼ်။ ၸဝ်ႈပၢင်ႇၾႃႉၼႆႉ ဢႃးၵူဝ်းဝႆႉလႄႈ လႆႈၵႃႉလႆႈၶၢႆၵႂႃႇ။ ၵမ်းၼႆႉ သိုၵ်းၸၢဝ်းၶိူဝ်းသၢမ်ၸုမ်း ယူႇၸွမ်းဝႃႉ ၼင်ႇႁိုဝ်ပေႃးတေလႆႈၽႅၼ်ႇလိၼ်။ ၸၢဝ်းၶိူဝ်းပဢူဝ်း ၸၢဝ်းၶိူဝ်းပဢူဝ်းၶဝ်ဝႃႈ ၸၢဝ်းၶိူဝ်းၵူဝ်းၵၢင်ႉဝႃႈ ၸၢဝ်းၶိူဝ်း TNLA ၶဝ်ၵေႃႈဝႃႈ ပေႃးၶဝ်လႆႈၵႂႃႇၼႆ သိုၵ်းၶူဝ်းၶဵဝ်ၵေႃႈ ဢမ်ႇႁတ်းၵႂႃႇလူး ၵမ်းၼႆႉ ဢမ်ႇႁတ်းၵႂႃႇၶၢမ်ႈၵႂႃႇမႄႈ ၽႃႇတိၼ်ၵေႃႈ ဢမ်ႇႁတ်းၶဝ်ႈၵႂႃႇမၼ်းၼႃႇ။ ၸႂ်ႈတႄႉ ဢမ်ႇၸႂ်ႈတႄႉ မိူဝ်ႈလဵဝ် ပီႈၼွင်ႉဝူၼ်ႉၼႆႉ တွင်ႈႁတ်းၵႂႃႇ။ ၵွပ်ႈၸိူင်ႉၼၼ်ၼႆႉ ပီႈၼွင်ႉၵူၼ်းမိူင်းတႆးၵေႃႈ ၶႃႈဝႃႈ ဢၼ်ဝႃႈ RCSS ၶိုၼ်ႈမိူဝ်းလႄႈ လႄႈ ႁဝ်းလႆႈယိုဝ်းၵၼ်ၼေႃႈၼႆႉ RCSS ၸႂ်ႈမိူဝ်းလမ်းပိုတ်း မိူဝ်းလမ်းပိုတ်း မၼ်းလမ်းယိုဝ်းၶွင်သိုၵ်းၶူဝ်းၶဵဝ်လူး။ ႁၼ်ဢဝ်ၼႃႇ မူႇၵူႈပွၵ်ႈၵေႃႈ ႁဝ်းၶႃႈႁၼ်လူး။ ၵိၼ်ယူႇၸွမ်းၵၼ် ယူႇၸွမ်းၵၼ် ၶူဝ်ႁုၼ်ႉၶူဝ်ႁုၼ်ႉၸွမ်းၵၼ်ၼေႃႈ ဢမ်ႇယိုဝ်းၵၼ်ၼေႃႈ။ ဢၼ်တေယိုဝ်းၵၼ်ပဵၼ်သဵၼ်ႈတၢင်းမႃးၼၼ်ႉ ၵွပ်ႈပိူဝ်ႈ ၵွပ်ႈပိူဝ်ႈပိူၼ်ႈၵူဝ် RCSS ၼႆႉ မိူဝ်းပဵၼ်ယႂ်ႇပဵၼ်တူဝ် ၶႂၢၵ်ႈၼႃႈတီႈ မိူဝ်းၵဵပ်းသိုၵ်း လႆႈၼႃႈတီႈၼမ် လႆႈၼႃႈလိၼ်ၼမ် တီႈၵုမ်းၵမ်ၼမ် မၼ်းတေၵႂႃႇတမ်ၶၢင်ႈၶႄႇ ၸိူင်ႉၼႆလူး လွင်ႈတၢင်းမၼ်းပဵၼ်ၸိူင်ႉၼၼ်လူး ပီႈၼွင်ႉၶႃႈ။ ၸင်ႇလႆႈၸွင်ႇၶႂ်ႈယွၵ်ႇဢဝ်သိုၵ်းၶူဝ်းၶဵဝ် ယွၵ်ႇဢဝ်ပလွင်တဢၢင်းဝႆႉ ပၢၵ်ႇၸူး RCSS ပေႃး RCSS ယူႇပွတ်းႁွင်ႇတႄႉ သိုၵ်းၶူဝ်းၶဵဝ်ႁဝ်းတေဝၢင်းၽႅၼ်ဢုပ်ႉပိူင်ႇၽွင်းငမ်းၵူၺ်းႁဝ်းဢိူဝ်ႈၼႆ ၵမ်းလိုၼ်းသုတ်းမႃးပဵၼ်ႁိုဝ်ၶႃႈ။ ၵမ်းလိုၼ်းသုတ်းမႃးပဵၼ်ႁိုဝ် RCSS ယူႇပွတ်းႁွင်ႇႁဝ်း သိုၵ်းၶူဝ်းၶဵဝ်ပဵၼ်မူပဵၼ်မႃ ၵၢင်မူၵၢင်မႃ ႁိုဝ် တေႃႇႁၢၼ်ႉယၢမ်းလဵဝ် ၸင်ႇၵွႆႈထွင်ႇၼွင်ႇထႅင်ႈၼႅင်ႈလူင်းမႃးပွတ်းၸၢၼ်းၼႆႉထႅင်ႈ မႃးတၢင်းၵျွၵ်ႉၵူႇဢၢင်ႇတွၼ်း ပီႈၼွင်ႉဝူၼ်ႉယူႇလူး။ ၼႆႉၵေႃႈ ၵႂႃႇမႃးၸွမ်းလွင်ႈတၢင်းၵႃႉၶၢႆၵူၺ်း။ ဢၼ်ၼႆႉၵေႃႈ ၶႃႈလၢတ်ႈၼႄပီႈၼွင်ႉၵူၼ်းမိူင်းတႆးဝႃႈ ပႄႉသမ်ႉ RCSS ဢမ်ႇယိုဝ်းၵေႃႈ ၽႅၼ်ၵၢၼ်ဢၼႃႇၵၢတ်ႈတၢင်းၼႃႈၼႆႉ တႃႇတေသိုၵ်းဢူၺ်းလီၶဝ် သၢမ်သီႇၸုမ်း ႁူမ်ႈတိၼ်ႁူမ်ႈမိုဝ်းၼႆႉ ယိုဝ်း RCSS ၼႆႉ ႁူဝ်ပၢၵ်ႇတဵမ်တိုၼ်း လွတ်ႈၵႂႃႇတင်းလၢႆ ၵွပ်ႈပိူဝ်ႈႁၢင်ႈလႃႇၼႆႉ ပိူၼ်ႈၵူဝ် RCSS ၶိုၼ်ႈယႂ်ႇမႂ်ႇသုင် ပိူၼ်ႈၵူဝ်တႆးႁဝ်း ၶိုၼ်ႈယႂ်ႇမႂ်ႇသုင် ပိူၼ်ႈၵူဝ်တႆးၵေႃႈၽွမ်ႉၵၼ် ပလွင်ၵေႃႈ ၵုမ်ႇလႆႈၼႃႈတီႈၼႃႈလိၼ် ၵုမ်ႇလႆႈမိူင်းပလွင် ၵူဝ်းၵၢင်ႉ ၵုမ်ႇလႆႈမိူင်းၵူဝ်းၵၢင်ႉ ဝႃႉၵေႃႈ ၵုမ်ႇလႆႈမိူင်းဝႃႉၼႆႉ ပိူၼ်ႈတိုၼ်းဝႃႈၼႆ တင်းၼၼ်ႉၼေႃႈ ပီႈၼွင်ႉၶႃႈ။ ပေႃးတႆးၶဝ်ၽွမ်ႉၵၼ်ၼႆ ႁဝ်းတေလႆႈတုၵ်ႉၶၼႆႉ ပေႃးတႆးၶဝ်ၽွမ်ႉၵၼ်ၼႆ ႁဝ်းတေလႆႈသႂ်ႇယႃႇ ႁဝ်းတေလႆႈၼႃႈလိၼ် ႁဝ်းတေလႆႈယူႇသႃႇၼႆႉ ပိူၼ်ႈဝူၼ်ႉၸိူင်ႉၼၼ်ၼေႃႈ ပီႈၼွင်ႉၶႃႈလႄႈ သိုၵ်းၸၢဝ်းၶိူဝ်းပိူၼ်ႈယင်းၽွမ်ႉၵၼ် ပိူၼ်ႈၸင်ႇႁႂ်ႈၽွမ်ႉၵၼ်ၼႆႉ မႃးယႃႉတႆးႁဝ်းတႅၵ်ႇၵၼ်ပဵၼ်ၽိတ်းပဵၼ်ၽွတ်ႈ တႆးႁဝ်းၵေႃႈ ၸိူၵ်ႈတႅၵ်ႇၼၼ်ႉ ပဵၼ်ၽိတ်းပဵၼ်ၽွတ်ႈ တႅၵ်ႇၵၼ်ပဵၼ်တူၺ်းၸိတ်ႉဝႃႈ တႅၵ်ႇပဵၼ်ၸုမ်းၼၼ်ႉၸုမ်းၼႆႉဝႃႈ ၸုမ်းမိူင်းလႃး ၸုမ်းဝၢၼ်ႈႁႆး ၸုမ်းလွႆတႆးလႅင်းဝႃႈ ၸုမ်းပၢင်လႅင်းသႂ် ၸုမ်းၼႃးၵွင်းမူး ၼႃးမၢၵ်ႇၵႅင်းဝႃႈ ၸုမ်းႁူဝ်မိူင်းဝႃႈ ၸုမ်းၸဝ်ႈလွႆမၢဝ်းဝႃႈ ၸုမ်းဢီႈသင်ဢီႈသင် တႅၵ်ႇၵၼ်ၼႃႇ။ ပီႈၼွင်ႉႁဝ်းတႆးႁဝ်းၶႃႈ မၼ်းၵျိူၵ်ႈၼႃႇ မဵဝ်းၼၼ်ႉ ၼႆႉၼႃႇ ပီႈၼွင်ႉႁဝ်းၶႃႈ။ ဢၼ်ၼႆႉပဵၼ်လၢႆးဢူၼ်ႈဢွၼ်ႇၶွင်တႆးႁဝ်းၶႃႈလႄႈ ပိူၼ်ႈႁဵတ်းၵႃႈဝႃႈၶႃႈ ပဵၼ်ပိူၼ်ႈသၢင်ႈၵိၼ်တႆးႁဝ်း ပိူၼ်ႈၶီႈသႂ်ႇၼႃႈႁဝ်းၵေႃႈ ဢမ်ႇၸၢင်ႈႁိုဝ် ပိူၼ်ႈယူဝ်းသႂ်ႇၼႃႈႁဝ်းၵေႃႈ ဢမ်ႇၸၢင်ႈႁိုဝ်။ မိူဝ်ႈလဵဝ်ၼႆႉ မိူၼ်ၼင်ႇသိုၵ်းၶူဝ်းၶဵဝ် ဢၢႆၵူၼ်းမိူင်းၵေႃႈ ဢမ်ႇၸၢင်ႈႁိုဝ်။ ပိူၼ်ႈၵႃးပေႃႇတႅတ်ႉ ၵႃးပေႃႇတႅတ်ႉ ႁၼ်သိုဝ်ႈၼႃႈ တွၼ်ႈတၼ်းတႃ ဢမ်ႇႁတ်း ဢမ်ႇၸၢင်ႈႁႂ်ႈလၢတ်ႈတေႃႇၵူၼ်းမိူင်း။ ပေႃးၵူၼ်းမိူင်းထၢမ်ႁႅင်းၸဝ်ႈႁဝ်း ၵႃးပေႃႇတႅတ်ႉ ၵႃးပေႃႇတႅတ်ႉ ပိူၼ်ႈႁႂ်ႈၵႃးပေႃႇတႅတ်ႉ ႁိုဝ်လႃႇ ၼၼ်ႉ သိုၵ်းတႆးႁဝ်း မၼ်းၸင်ႇၼႆၼၼ်ႉၼႆ သမ်ႉပဵၼ်လိူင်ၶဵဝ်လႅင် ၸွမ်ပိဝ်ၵေႃႈ လိူင်ၶဵဝ်လႅင်။ ပေႃးၵူၼ်းမိူင်းထၢမ် သမ်ႉလႆႈၵေႃႈ ပဵၼ်ပရိပႅတ်ႉၶၢတ်ႈဢွၵ်ႇမႃး တေႃးသ မေႃးႁ ဢွၵ်ႇမႃး ၵမ်းလဵဝ် ၵွႆပႅတ်ႈဢႃႈ တေသပ်းပႅတ်ႈဢႃႈ ႁႅပ်ႇပႅတ်ႈဢႃႈ။ ၼႆႉၼႃႇ ပီႈၼွင်ႉမိူင်းတႆးႁဝ်းၶႃႈ ဝၼ်းၼႆႉလူး ၵေႃႈဝႃႈၸိူင်ႉၼၼ်လႄႈ ၵဝ်ၶႃႈၸင်ႇလၢတ်ႈၼႄ ပီႈၼွင်ႉၵူၼ်းမိူင်းတႆးႁဝ်း ႁႂ်ႈပွင်ႇၸႂ်ၵၼ်သေၵမ်း ႁဵတ်းၸိူင်ႉႁိုဝ်ၵေႃႈယဝ်ႉ RCSS ဢမ်ႇၶိုၼ်ႈမိူဝ်း ၽႅၼ်ၵၢၼ်တိုၵ်းမၼ်းၵေႃႈတိုၼ်းမီး ၽႅၼ်ၵၢၼ်ယိုဝ်းတႆးႁဝ်းမၼ်းၵေႃႈတွင်ႈမီး။ မိူၼ်ၼင်ႇ ၸၢႆးသူႉ ၽူႈၶၢၼ်ပၢၵ်ႇဝႃႈ ပေႃးတႆးႁဝ်းၽွမ်ႉၵၼ်လႆႈ ပိူၼ်ႈတေယိုဝ်းႁဝ်းဢိူဝ်ႈ ၼႃႇ ပီႈၼွင်ႉၶႃႈ။ ၼမ်ႉၵႂၢမ်းၽူႈယႂ်ႇၵူၼ်းလူင် ၽူႈဢွၼ်ႁူဝ်ထူၼ်းၼႃႇ ၼႆႁႃႉ ၽူႈၵတ်ႉၶႅၼ်ႇၵူၼ်းတႆးႁဝ်းဝႃႈ ပေႃးတႆးႁဝ်းၽွမ်ႉၵၼ်လႆႈ ပိူၼ်ႈတေယိုဝ်းႁဝ်းဢိူဝ်ႈ ၼႆၼႃႇ ပီႈၼွင်ႉၶႃႈ။ ႁဝ်းၵေႃႈလူဝ်ႇလႆႈတႅၵ်ႇၵၼ် လၢႆသိပ်းလၢႆမူႇလၢႆၸုမ်းႁေ ဝၼ်းၼၼ်ႉၵေႃႈ ႁဝ်း ပိူၼ်ႈတေဢမ်ႇယိုဝ်းႁဝ်း ဢမ်ႇၸႂ်ႈၼႃႇ။ ၼၼ်ႉ တႅၵ်ႇၵၼ်ၵႂႃႇပႅတ်ႈလႄႈလႄႈ တႅၵ်ႇပဵၼ်ၽိတ်းၽိတ်းၵႂႃႇ တီႈပိူၼ်ႈဢမ်ႇၸၢင်ႈယိုဝ်းႁဝ်း ဝႆႉၼၼ်ႉၼၼ်ႉ။ ၵမ်းၼႆႉ တွင်ႈႁဝ်းၽွမ်ႉၵၼ်ၼႆႉ ၶူဝ်းၶဵဝ်ၶူဝ်းလၢႆးၵေႃႈ ဢမ်ႇၽွမ်ႉၵၼ် ပိူၼ်ႈၵေႃႈယင်းယိုဝ်းမၼ်းယူႇ ၶူဝ်းၶဵဝ် ပိူၼ်ႈဝႅတ်ႉႁူဝ်ဝႅတ်ႉႁၢင် ႁႂ်ႈတူဝ်ပၼ်မၼ်းၼူၼ်ႉၼၼ်ႉ ၵႃႈလႆႈပႃးမေႃယႃၶဝ် တႅၵ်ႇၵႂႃႇၵၼ် တေႃးၵႂႃႇၵၼ် တေႃးတီႈတီႈလူး ၼႆႁႃႉ လွင်ႈႁတ်းႁၢၼ် လွင်ႈၵတ်ႉၶႅၼ်ႇ ၶွင်သိုၵ်းတႆး ဢၼ်ၶိုၼ်ႈ ဢၼ်ၶဝ်ၸိုဝ်ႈဝႃႈ သိုၵ်းၶူဝ်းၶဵဝ် ဢဝ်ၸွမ်ပိဝ်လိူင်ၶဵဝ်လႅင် လွၵ်ႇၵိၼ်ၵူၼ်းမိူင်းၼႆႉ ၵႂႃႇၵၼ်တေႃးပိူၼ်ႈၼႆႉ ၵႂႃႇၵၼ်တေႃးပိူၼ်ႈၼႆႉ ပိူၼ်ႈၵေႃႈ ပူတ်းဝၢင်းၶႂၢင်ႉပိူၼ်ႈၼႆႉ ပိူၼ်ႈဢဝ်ႁဝ်းတၢႆ ႁဝ်းသမ်ႉလႆႈဢဝ်ပိူၼ်ႈတၢႆ ဢသၢၵ်ႈပေႃႈမႄႈလုၵ်ႈ ပေႃႈမႄႈၵူၼ်းမိူင်းတႆး ဢၼ်ၼႆႉ သိုၵ်းၵၼ်တၢႆၼၼ်ႉ တွင်ႈႁွင်ႉၶိုၼ်ႈမႃးလႆႈ တွင်ႈႁွင်ႉဝိၺိၺ်ႇၽၢၼ်ငဝ်းမႃးလႆႈႁိုဝ်။ ပီႈၼွင်ႉႁဝ်းဝၼ်းၼႆႉလူး တွင်ႈပႅတ်ႈသုမ်းပႅတ်ႈလွၵ်ႇပႅတ်ႈလၢႆႁိုဝ်ၼၼ်ႉ ပေႃႈမႄႈလုၵ်ႈ ပေႃႈမႄႈၵူၼ်းမိူင်းတႆး ဢၼ်ၼႆႉ ႁဝ်းၶႃႈဝႃႈ သိုၵ်းၶူဝ်းၶဵဝ်ၼႆႉ မၼ်းၸႂ်ႈႁဵတ်းၵၢၼ်မိူင်းမိူၼ်တႆးႁဝ်းၼႆႉ ဢၼ်ၼႆႉၵေႃႈ မၼ်းၽေႃႇၼမ်ႉၽေႃႇတူဝ်ၼႆႉ တႄႉတႄႉဝႃႈလူးၼႃႇ။ မၼ်းၽေႃႇၼမ်ႉၽေႃႇတူဝ်ၼႆႉ မၼ်းဝႃႈ ဢၼ်ၼႆႉပဵၼ်ၵၢၼ်မိူင်းတႆး ၼႆႉပဵၼ်ၵၢၼ်ၸိူဝ်ႉၶိူဝ်းတႆး ၵၢၼ်ၸၢဝ်းၶိူဝ်းတႆး ၵၢၼ်ၽႅၼ်ႇလိၼ်တႆးႁဝ်းၼႆႉ မၼ်းၸႂ်ႈၽေႃႇၼမ်ႉၽေႃႇတူဝ်ၵၼ်ၸိူင်ႉၼႆ။ မၼ်းၽေႃႇၼမ်ႉၽေႃႇတူဝ်ၵၼ် ႁႂ်ႈလႆႈၵႃႉၶၢႆႁေ ယိုဝ်းတႆးႁေ ၵႂႃႇယူႇၼႂ်းဝၢၼ်ႈတႆးၵေႃႈ ၵဵပ်းၶွၼ်ႇတႆးႁေ ၵႂႃႇဝၢင်းၵူႈသိုင်ႇၽိဝ်မူႇၵၢင်ႉႁေ ဝုၼ်ႇၸဝ်ႈဝုၼ်ႇၸၢင်းႁေ ၵႂႃႇထၢမ်ၵေႃႉၼၼ်ႉ ၵႂႃႇၸႅတ်ႈၵေႃႉၼၼ်ႉႁေ ၵၢင်ၶိုၼ်းၵၢင်ၶမ်ႈ လႆႈဢွၵ်ႇဝၢၼ်ႈ ၶဝ်ႈဝၢၼ်ႈဢွၵ်ႇဝၢၼ်ႈႁေ တုၵ်ႉတႃမၢၼ်ႈ ၵႂႃႇ 24 ၼႃႇရီႇ လႆႈတုၵ်ႉတႃသိုၵ်းၸၢဝ်းၶိူဝ်း ပိူၼ်ႈၵႂႃႇတင်းတူၵ်းတွင်ႉတင်းတႆးလႆႈၼႆႉ ၼႆႉမၼ်းပဵၼ်သိုၵ်းတႆးၶိုၼ်း မႃးငႅၼ်းတႆးၶိုၼ်းၼႆႉ ၼႆႉၼႃႇ ပီႈၼွင်ႉႁဝ်းၶႃႈ။ ဢၼ်ၼၼ်ႉ ပီႈၼွင်ႉၵူၼ်းမိူင်းတႆးႁဝ်း ၵွပ်ႈပိူဝ်ႈၼၼ်လႄႈၼႆႉ ယၢၼ်ႇသူႇၽူႈၶဵၼ်ၶွင်သိုၵ်းၶူဝ်းၶဵဝ်ၼႆႉ ပဵၼ်ၽႂ်ၼႃႇၼႆႉ ပဵၼ်ပေႃႈမႄႈၵူၼ်းမိူင်းတႆးႁဝ်းၶိုၼ်းမႃးလႄႈၼႃႇ။ ပီႈၼွင်ႉၼႃႇ ၶဝ်ဢမ်ႇၵူဝ်သိုၵ်းဢူၺ်းလီ ဝႃႈၼႆ ပေႃးၼႆ ဢူၺ်းလီ သိုၵ်းဢူၺ်းလီႁဝ်းၵၼ်တေႃးလႆႈ ႁဝ်းဢမ်ႇၵူဝ်သိုၵ်းၵူဝ်းၵၢင်ႉ ႁဝ်းဢမ်ႇၵူဝ်သိုၵ်းၶၢင် ႁဝ်းဢမ်ႇၵူဝ်သိုၵ်းပလွင် ႁဝ်းဢမ်ႇၵူဝ်သိုၵ်းဝႃႉ ၵွပ်ႈပိူဝ်ႈပဵၼ်ဢူၺ်းလီႁဝ်း ၶဝ်ၵူဝ်ၽႂ်လႃႇ ၶဝ်ၵူဝ်ၵူၼ်းမိူင်း သိုၵ်းၶူဝ်းၶဵဝ် ၵူဝ်ၵူၼ်းမိူင်းႁႅင်း ၵူဝ်ၵူၼ်းမိူင်းၶိုၼ်ႈယႂ်ႇ ၵူဝ်ၵူၼ်းမိူင်းလၵ်းလႅမ် ၵူဝ်ၵူၼ်းမိူင်းထဵင်ၶဝ် ၵူဝ်ဢမ်ႇဢုပ်ႉပိူင်ႇၵူၼ်း ၵူဝ်ဢမ်ႇဢုပ်ႉပိူင်ႇၽွင်းငမ်းလႆႈ ၵူဝ်ၵူၼ်းမိူင်းမီးပိၺ်ႇၺႃႇ ၵူဝ်ၵူၼ်းမိူင်းပဵၼ်သထေး ၼၼ်ႉၼႃႇ တီႈၶဝ်ၵူဝ်။ ၵွပ်ႈပိူဝ်ႈၼႆၼႆႉ ယၢၼ်ႇသူႇၽူႈၶဵၼ်ၶွင် SSPP ၼႆႉ ပဵၼ်ၽႂ်လႃႇၼႆ ပဵၼ်ၵူၼ်းမိူင်းႁူဝ်ပၢၵ်ႇတဵမ်ယဝ်ႉ ပီႈၼွင်ႉၶႃႈၼႃႇ။ ၵွပ်ႈပိူဝ်ႈသင် လႄႈဝႃႈၸိူင်ႉၼၼ် ၵွပ်ႈပိူဝ်ႈဝႃႈ RCSS ၼႆႉ မၼ်းသူၼ်းတုမ်ၵူၼ်းမိူင်း မၼ်းလႆႈၸႂ်ၵူၼ်းမိူင်းလႄႈ ၸင်ႇလႆႈဝႃႈ လူဝ်ႇတိုၵ်းပႅတ်ႈ RCSS။ RCSS ၼႆႉ မၼ်းပၼ်ႁႅင်းၵူၼ်းမိူင်း။ ၵူၼ်းမိူင်းလႆႈၸႂ်မၼ်း မၼ်းၵေႃႈလႆႈၸႂ်ၵူၼ်းမိူင်း ၵူၼ်းမိူင်းၵေႃႈယူႇၼႂ်းႁူဝ်ၸႂ်ၶဝ် ၶဝ်ၵေႃႈယူႇၼႂ်းႁူဝ်ၸႂ်ၵူၼ်းမိူင်း။ ပေႃးပဵၼ်ၼၼ် သိုၵ်းဢၼ်ပၼ်ဢဵၼ်ပၼ်ႁႅင်းၵူၼ်းမိူင်းၼႆႉ ပဵၼ် RCSS။ ပေႃးၸိူင်ႉၼၼ် လႆႈတိုၵ်းပႅတ်ႈ RCSS။ ပေႃးတိုၵ်းပႅတ်ႈ RCSS ၼႆ မိူၼ်ၼင်ႇပွတ်းႁွင်ႇၼၼ်ႉ ၵူၼ်းမိူင်းဢမ်ႇၸၢင်ႈၵႂႃႇဢၢပ်ႈၵူပ်းၶႃႈ ၼႆၼႃႇ ပီႈၼွင်ႉၶႃႈ။ ၸင်ႇဝႃႈ ၽွမ်ႉၵၼ်တိုၵ်း RCSS လႄႈ ၼႆ တႃႇၵူၼ်း တႃႇသိုၵ်းဢၼ်ပဵၼ်ၸႂ်ၵူၼ်းမိူင်းလႄႈ ပၼ်ႁႅင်းၸႂ်ၵူၼ်းမိူင်း ၵႅတ်ႇၵူၼ်းမိူင်းၵေႃႈ မိူၼ်ၼင်ႇပွတ်းႁွင်ႇၵေႃႈ မီးၶႃႈမၼ်း။ ၽႂ်ၶႂ်ႈႁႅင်းႁဵတ်းဢႃႈ ပေႃးဝႃႈမၼ်းႁၵ်ႉၸႂ် ႁၵ်ႉၵူၼ်းမိူင်းတႆးႁဝ်းၼၼ်ႉ မၢၼ်ႈၵေႃႈပဵၼ်ဢူၺ်းလီမၼ်းလူး သိုၵ်းၶူဝ်းၶဵဝ် ဝႃႉၵေႃႈသမ်ႉပဵၼ်ဢူၺ်းလီမၼ်းလူး သိုၵ်းၶူဝ်းၶဵဝ် ဝႃႉတင်းၶႄႇၵေႃႈသမ်ႉပဵၼ်ပေႃႈပဵၼ်မႄႈၵၼ်ၼႆလူး ပီႈၼွင်ႉ။ ႁႅင်းသိုၵ်းၶူဝ်းၶဵဝ် သမ်ႉလၢတ်ႈ မၢၼ်ႈဢၼ်မႃးပွႆႇမၢၵ်ႇ ၼႂ်းဝၢၼ်ႈၼႂ်းၼႃးၼၼ်ႉ မၼ်းၸႂ်ႈတပ်ႉသိုၵ်းၸၢဝ်းၶိူဝ်းၼႆ ႁႅင်းဢမ်ႇပွႆႇပၼ်ၼႆ တီႈႁႅင်းဢမ်ႇလၢတ်ႈ။ လၢတ်ႈတီႈမိၼ်းဢွင်ႇလၢႆႇလႄႈ လၢတ်ႈတီႈၶႄႇလႄႈ ႁႅင်းဢမ်ႇလၢတ်ႈ။ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈၶႄႇၵေႃႈ ၶႂ်ႈဝၢၼ်ႈတႆးဝၢႆး ၶႂ်ႈဝၢၼ်ႈတႆးလူႉ ၶႂ်ႈဝၢၼ်ႈတႆးၵွႆ ၶႂ်ႈဝၢၼ်ႈတႆးၵုၼ်ႇပင်းမိူၼ်ၵၼ်။ ဢမ်ႇၸႂ်ႈၵွပ်ႈသိုၵ်းၸိူဝ်းၼႆႉၵူၺ်း၊ ၶႄႇၵေႃႈ ၶႂ်ႈတႆးႁဝ်းမူၺ်ႉမိူၼ်ၵၼ်။ ၼႂ်းႁူဝ်ပၢၵ်ႇတဵမ်ၼႆႉ ၵူႈမူႇၵူႈၸုမ်း ၶႂ်ႈတႆးႁဝ်းၵွႆမူတ်း ယုၵ်ႉဝဵၼ်ႉမဵဝ်းလဵဝ် သိုၵ်းၶူဝ်းၶဵဝ်ၼႃႇ။ မိူဝ်ႈလဵဝ်ၼႃႇ ဢၼ်ၼမ်ပႆႇႁူႉတူဝ်ၼေႃႈ၊ ဢၼ်ႁဝ်းဢၼ်ပႆႇႁူႉတူဝ်ၼၼ်ႉလႄႈ ပီႈၼွင်ႉၵၼ်ၼႃႇ။ ဝႃႈၼင်ႇၸဝ်ႈၸဝ်ႈ မၼ်းမိူၼ်ၵႆႇၼႂ်းလဝ်ႈ ပိူၼ်ႈၺွပ်းႁၵ်းၶေႃးမူတ်းလႄႈၵေႃႈလႆႈ။ မၼ်းၼင်ႇဝႃႈ ပိူၼ်ႈမႃးႁွပ်ႈဝႆႉမူတ်းယဝ်ႉလူး ပီႈၼွင်ႉ၊ ပိူၼ်ႈမႃးၺွပ်းၶေႃးမူတ်းလႄႈၵေႃႈလႆႈမူတ်းယဝ်ႉလူး။ ၶဝ်ႈၸႂ်ဝႃႈ မိူၼ်ၼင်ႇ ၵေႃႈမႃးဝႃႈ ၽြႃးပဵၼ်ၸဝ်ႈမီးႁႃႈသူႇ လၢႆးလၢႆးသၢင်ႈ တႄႉမိူၼ်ၵၼ်ၵူၺ်းၼႃႇ၊ DNR ၼႆႉမိူၼ်ၵၼ်ၼႃႇ၊ DNR ၼႆႉ မၼ်းမိူၼ်ၵၼ်၊ လၢႆးလၢႆးသၢင်ႈသမ်ႉမိူၼ်ၵၼ်။ မိူၼ်ၼင်ႇ သိုၵ်းၶူဝ်းၶဵဝ်ၼၼ်ႉ ပႃႇတီႇၶွမ်ႇမိဝ်ႇၼိတ်ႉ ၸႂ်ႉဢႃႇၼႃႇၼႃႇသေလေႃး ႁႂ်ႈမၼ်းႁဵတ်းၵေႃႉဢူၺ်းလီ သၢမ်သီႇႁႃႈၸုမ်း၊ ဢၼ်ဢူၺ်းလီသီႇႁႃႈၸုမ်းၼၼ်ႉ သမ်ႉမႃးၽႅၼ်ႇလိၼ်တႆး။ မိူၼ်ၼင်ႇ RCSS သမ်ႉ ၵေႃႈဝႃႈ ဢၢၼ်းဢဝ်မိူင်းတႆး၊ မၼ်းသမ်ႉႁဵတ်းၵေႃႉၸုမ်းဢူၺ်းလီ၊ မၼ်းႁဵတ်းၵေႃႉၸုမ်းၽႂ် တႃႇတေမႃးထႅၵ်ႇဢဝ်ၽႅၼ်ႇလိၼ် ထႅၵ်ႇဢဝ်ၸိူဝ်ႉၵၢၼ်ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ မၼ်းသမ်ႉဢမ်ႇမီး။ ဢၼ်ၼႆႉ ပီႈၼွင်ႉႁဝ်း တႅၵ်ႈတိူင်းၼိုင်ႈတူၺ်းလူး။ ဢၼ်လႂ်ပဵၼ်ပုၼ်ႈၽွၼ်း ဢၼ်လႂ်ပဵၼ်ၼမ်ႉတွၼ်း ဢၼ်လႂ်ပဵၼ်လွင်ႈလီ တႆးႁဝ်းလႃႇ။ ဢၼ်သိုၵ်းၶူဝ်းၶဵဝ် ႁဵတ်းၸွမ်း မိူၼ်လႄႈ သိုၵ်းၸၢဝ်းၶိူဝ်းၼႆႉ ၸဵတ်းၸုမ်းၼႆႉ ပိူၼ်ႈဢဝ်ၽႅၼ်ႇလိၼ်တႆး ပိူၼ်ႈဢဝ်ၸိူဝ်ႉၶိူဝ်းတႆး ပိူၼ်ႈဢဝ်ဝၢၼ်ႈတႆး ပိူၼ်ႈဢဝ်ၵျွင်းတႆး ပိူၼ်ႈဢဝ်ပရိဘောၵၶွင်တႆးႁဝ်းၵႂႃႇၼႆ။ ဢၼ်ၼႆႉတိုၵ်ႉဝႃႈ ၼႃႇ သမ်ႉတိုၵ်ႉဝႃႈၸိူင်ႉႁိုဝ် ပီႈၼွင်ႉဝႃႈ သိုၵ်းၶူဝ်းၶဵဝ် သမ်ႉတိုၵ်ႉဝႃႈ ဢူၺ်းလီႁဝ်းဢိူဝ်ႈ၊ ဢူၺ်းလီထႃႇဝရႃႉႁဝ်းဢိူဝ်ႈ၊ ဢူၺ်းလီထႃႇဝၼ်းဢိူဝ်ႈ။ မိူၼ်ၼင်ႇ ထုၼ်းမျၢတ်ႉၼႆႉဝႃႈ ပေႃးဝႃႈတိုၵ်ႉဝႃႈပဵၼ်ဢူၺ်းလီ တိုၵ်ႉဝႃႈပဵၼ်ဢူၺ်းလီထႃႇဝရႃႉ ဢူၺ်းလီထႃႇဝၼ်းၼႆႉ ဝၼ်းၼိုင်ႈ ၸဝ်ႈၸဝ်ႈမႃး ၸၢင်ႈပဵၼ်မႃပႂ်ႉၽၵ်းတူ မႃပႂ်ႉၶူဝ်လႆပိူၼ်ႈဢိူဝ်ႈ ဢၼ်ဝႃႈၼၼ်ႉ။ ဢၼ်ၼႆႉၵေႃႈ ထုၼ်းမျၢတ်ႉၼႆႉ လၢတ်ႈလွင်ႈဢူၺ်းလီၼၼ်ႉၵေႃႈ မၼ်းပဵၼ်ဢၼ်သိုဝ်ႈၸႂ်ႈတႄႉ။ ပေႃးၸုမ်းဢၼ်ႁဵတ်းၵၢၼ်မိူင်း ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း သိုဝ်ႈသိုဝ်ႈသႅတ်ႉသႅတ်ႉ သိုဝ်ႈသိုဝ်ႈၸႅင်ႈၸႅင်ႈၸၢင်ႇၸၢင်ႇတႄႉ ပိူၼ်ႈတိုၼ်းလၢတ်ႈဝႃႈလီလူး။ ဢူၺ်းလီၼႆႉ ပေႃးဢမ်ႇမီးၽွၼ်းလီပၼ် ၵူၼ်းပေႃႈမႄႈၵူၼ်းမိူင်း ပေႃးဢမ်ႇမီးၽွၼ်းလီပၼ် ႁဵတ်းၽွၼ်းလီပၼ် တႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း ၸၢင်ႈႁဵတ်းဢူၺ်းလီၸွမ်းမၼ်းႁဵတ်းသင်။ မၼ်းပဵၼ်ဢူၺ်းလီႁဝ်းသေတႃႉၵေႃႈ မၼ်းပဵၼ်ဢူၺ်းလီၵူၼ်းမိူင်းႁဝ်း၊ ၵူၼ်းမိူင်းႁဝ်းဢမ်ႇလႆႈၽွၼ်းလီလူး။ ပေႃးပဵၼ်ၸိူင်ႉၼၼ် ၵွပ်ႈပိူဝ်ႈႁဝ်းႁဵတ်းသိုၵ်းၼႆႉ ႁဝ်းႁဵတ်းတႃႇၵူၼ်းမိူင်း ၸိူင်ႉၼႆ၊ ႁဝ်းႁဵတ်းသိုၵ်း ႁဝ်းႁဵတ်းတႃႇၵူၼ်းမိူင်း ႁဝ်းႁဵတ်းတႃႇၸိူဝ်ႉၸၢတ်ႈဝၢၼ်ႈမိူင်း တႃႇပဵၼ်တႆးၼႆႉ ၸိူင်ႉၼႆ၊ တႃႇပဵၼ်ၸိူဝ်ႉၶိူဝ်းၼႆႉ ၸိူင်ႉၼႆ။ ပေႃးပဵၼ်ၼၼ် ႁဝ်းႁဵတ်းသိုၵ်း ၸိူင်ႉၼႆ။ ပေႃးဝႃႈႁဵတ်းၵၢၼ်မိူင်း ၸႂ်ႈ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  မိူၼ်ၼင်ႇသိုၵ်းၶူဝ်းၶဵဝ်ၼၼ်ႉ ဢမ်ႇၸႂ်ႈဝႃႈ ႁဵတ်းၵၢၼ်တႃႇတႆး ႁဵတ်းၵၢၼ်တႃႇပေႃႈမႄႈၵူၼ်းမိူင်းတႆး ႁဵတ်းၵၢၼ်တႃႇၽႅၼ်ႇလိၼ်တႆး ႁဵတ်းၸိူဝ်ႉၶိူဝ်းတႆး ႁဵတ်းၵၢၼ်တႃႇတပ်ႉၸုမ်းဝၢၼ်ႈႁႆးၵူၺ်းလူး။ တႄႉလႄႈ မၼ်းၸင်ႇလပ်ႉလပ်ႉတႃဝႃႈ ဢူၺ်းလီထႃႇဝရႃႉဝတ်ႉထုႁဝ်းဢိူဝ်ႈ ဢူၺ်းလီတႆးၵေႃႉတႆးသေႁဝ်းဢိူဝ်ႈၼႆ ၵူၼ်းမိူင်းၶႂ်ႈပဵၼ်ၸိူင်ႉႁိုဝ် ပိူၼ်ႈပႆၶႂ်ႈၼိပ်ႉၸႃး ၶႂ်ႈႁၢင်ႈႁဵတ်း ၵႃႈဝႃႈၵႃႈပွင်ႇၵႃႈပဵၼ်ဢွၵ်ႇၵႂႃႇၼႃႇ။ ၵူၼ်းမိူင်းတႆးၼၼ်ႉ မၼ်းဝႃႈသင်ဝႃႈတီႈ ႁူဝ်ၸႂ်မၼ်းၵႂႃႇယွၼ်းလိူတ်ႈမႃး ႁူဝ်ၸႂ်မၼ်းႁေ ယၢင်ႇႁေ 300,000 ပိူင် တႃမၼ်းၵေႃႈဢမ်ႇႁၼ် တႃလမ် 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 တႃၽိူၵ်ႇမွၼ်းလမ်ၼၼ်ႉၵေႃႈဢမ်ႇႁၼ် ယၢင်ႇၼိူဝ်ၵူၼ်းမိူင်းၼၼ်ႉၵေႃႈလႄႈ ၼၼ်ႉၼႃႇ ပဵၼ်ၸိူင်ႉၼၼ်ၼႃႇ။ သိုၵ်းၶူဝ်းၶဵဝ်ၵေႃႈ ပဵၼ်ၸိူင်ႉၼၼ်ၵႂႃႇ။ ၵွပ်ႈပိူဝ်ႈၼၼ် ႁဝ်းၶႃႈၸင်ႇဝႃႈ ဢေႃႈ ၵၢၼ်လၢတ်ႈၼႄလွင်ႈတၢင်းမၼ်းၼၼ်ႉ ပဵၼ်မႃးယၢမ်းလဵဝ်ၼႆႉၵေႃႈ သိုၵ်းၶူဝ်းၶဵဝ် လႄႈတင်းၸဝ်ႈလွႆမၢဝ်း မႃးႁူမ်ႈၵၼ်ၵေႃႈ ဢမ်ႇမီးၼမ်ႉတွၼ်းၽွၼ်းလီသင် ၼိုင်ႈၶႅၼ်းတေပဵၼ်ၽေးပဵၼ်လေး ၶွင်ပၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၵႂႃႇၵူၺ်း။ ၵွပ်ႈပိူဝ်ႈသင် ပႃႇတီႇမႂ်ႇသုင်ၸိုင်ႈတႆး ပေႃးဝႃႈလၢတ်ႈတႄႉ ၸိုဝ်ႈသဵင်လီ ဢၼ်ပဵၼ်ယၢၼ်ႇသူႇသမ်ႉ ၽူႈၶဵၼ်ၶွင်ၶဝ်သမ်ႉ ပဵၼ်ၵူၼ်းမိူင်း ဢမ်ႇၸႂ်ႈမၢၼ်ႈ ဢမ်ႇၸႂ်ႈသိုၵ်းၸၢဝ်းၶိူဝ်း ၼၼ်ႉၼႃႇ ပီႈၼွင်ႉ ၸင်ႇဝႃႈ ၶဝ်တိုၵ်းႁႂ်ႈၸၢဝ်းၶိူဝ်း ႁႂ်ႈၵူၼ်းမိူင်းႁဝ်းၶႃႈၼႆႉ ပၢႆႈဝၢၼ်ႈႁၢမ်းၵျွင်းႁၢမ်းၵေႃႈ တီႉၶိူၵ်ႈႁူဝ်ၸႂ်ၶဝ် ဢမ်ႇၵႂႃႇယွၼ်းမႃးႁူဝ်ၸႂ်ၶဝ် ဢမ်ႇၵႂႃႇယွၼ်းလိူတ်ႈၶဝ် ဢမ်ႇမႃးၸုမ်းသိုၵ်းလႂ်မႃး ၶီႇၼဵၵ်းတဵၵ်းတဵင် ပေႃႈမႄႈၵူၼ်းမိူင်းတႆး မၼ်းၵေႃႈဢမ်ႇတီႉၶိူၵ်ႈႁူဝ်ၸႂ်မၼ်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈ SSPP ၼႆႉ ၽူႈၶဵၼ်ၶွင်မၼ်းပဵၼ်ၵူၼ်းမိူင်း ဢၼ်ပၼ်ႁႅင်းၵူၼ်းမိူင်းပဵၼ်ၽႂ် RCSS လႄႈ မၼ်းၸင်ႇတိုၵ်းပႅတ်ႈၽူႈဢၼ်ပဵၼ်ႁႅင်းၸႂ်လႄႈ ဢၼ်ပၼ်ႁႅင်းၸႂ်ၵူၼ်းမိူင်း မၼ်းၸင်ႇလႆႈ ထုမ်ႈတင်းတူဝ်လႄႈ ႁူဝ်ၸႂ်တိုၵ်းပႅတ်ႈ RCSS ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ ၶမ်ႈၶိုၼ်းၵေႃႈ တေၶႂ်ႈၶိုၼ်းလိုမ်းမၼ်းၵႂႃႇၼႆႉၼိုင်ႈ။ ပီႈၼွင်ႉၵူၼ်းမိူင်းတႆးႁဝ်း ၸွမ်းၼင်ႇၵဝ်ၶႃႈလၢတ်ႈမႃးၼႆႉ ပီႈၼွင်ႉႁဝ်း ထတ်းသၢင်တူၺ်းၼႃႇ။ ၸင်ႇလႆႈမႃးႁူမ်ႈ SSPP ၵေႃႈ ဢမ်ႇတၢင်ႉလူဝ်ႇသင် ၵွပ်ႈပိူဝ်ႈ ပၢႆးမၢၵ်ႈမီးၵႃႉၶၢႆၶဝ် ႁဵတ်းႁူမ်ႈၸွမ်းၵၼ် ၸဵမ်မိူဝ်ႈ ၵွင်ႈယူႇၼႂ်းထိူၼ်ႇ ၵွင်ႈယူႇၼႂ်းပၢင်ႇၼႂ်းလႅင်းႁေ ၵွင်ႈယူႇၼႂ်းဝဵင်းႁေ မိူၼ်ၼင်ႇပၢႆးၵၢၼ် ၸုမ်းပႃႇတီႇၵၢၼ်မိူင်းၼႃႇ။ မိူဝ်ႈႁဝ်းယူႇၼႂ်းဝဵင်းယၢင်ႇၵုင်ႇ မၼ်းတလေး၊ မိူဝ်ႈႁဝ်းယူႇတၢင်းဝၢၼ်ႈႁႆးႁေၼႆ ၶႃၶွၼ်ၼိုင်ႈ တၢင်းယၢင်ႇၵုင်ႇ မၼ်းတလေး၊ ၶႃၶွၼ်ၼိုင်ႈ ယူႇတၢင်းဝၢၼ်ႈႁႆးႁေၼႆ ၼၼ်ႉၼႃႇ ပႃႇတီႇဢၼ်ပၼ်ႁႅင်းသိုၵ်းၶူဝ်းၶဵဝ်ၼၼ်ႉ တေလႆႈဝႃႈ ပၢႆးမၢၵ်ႈမီးၶဝ်မီးဝႆႉၼမ်လႄႈ ၶဝ်ဢမ်ႇႁၼ်ထိုင်ၵူၼ်းမိူင်းပဵၼ်ၸိူင်ႉႁိုဝ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၵဝ်ၶႃႈၵေႃႈ လၢတ်ႈမႃး လွင်ႈဢၼ်ယုပ်ႈယွမ်းသိုၵ်းၶူဝ်းၶဵဝ် ဢၼ်ႁဵတ်းမိူဝ်ႈလဵဝ် ဢဝ်ၵွတ်ႇၶေႃးပိူၼ်ႈသေ ႁဵတ်းမႃး ၽဵဝ်ႈမူၺ်ႉၶိုၼ်း ၸၢဝ်းၶိူဝ်းတႆးတူဝ်ၸဝ်ႈၵဝ်ႇ ၽႅၼ်ႇလိၼ်တႆးတူဝ်ၸဝ်ႈၵဝ်ႇ ပေႃႈမႄႈၵူၼ်းမိူင်းတႆးတူဝ်ၸဝ်ႈၵဝ်ႇ ၵဵပ်းၶဝ်ႈၵဵပ်းငိုၼ်းပၼ်ပိူၼ်ႈႁေလႄႈ ပိူၼ်ႈလႆႈလီလႆႈပဵၼ် ပိူၼ်ႈႁဵတ်းသၢင်ႈပုၼ်ႈတႃႇၸိူဝ်ႉၶိူဝ်းပိူၼ်ႈ ၵဵပ်းၶဝ်ႈပၼ်ဝႃႉၵိၼ် ၼႂ်းမိူင်းတႆးပွတ်းႁွင်ႇႁဝ်းၼႆႉ ၵဵပ်းၵူၼ်းပၼ်ဝႃႉပၼ် ၼႂ်းမိူင်းတႆးပွတ်းႁွင်ႇႁဝ်းၼႆႉ ပုၼ်ႈတႃႇလွင်ႈဢဵၼ်ႁႅင်းဝႃႉ သၢင်ႈဢဵၼ်ႁႅင်းဝႃႉ လွင်ႈဢမ်ႇၼၢတ်ႈဝႃႉၶိုၼ်း သိုၵ်းၶူဝ်းၶဵဝ်ႁဵတ်းပၼ် ဢမ်ႇၸႂ်ႈႁဵတ်းပၼ်တႃႇတႆးႁဝ်း။ ၵွပ်ႈၼၼ် ဝၼ်းမိူဝ်ႈၼႆႉ ၵဝ်ၶႃႈၶိုၼ်းလိုမ်းၵႃႈၼႆႉ ႁႂ်ႈပီႈၼွင်ႉၵူၼ်းမိူင်းတႆးႁဝ်း ၵူႈၵေႃႉ ပွင်ႇၸႂ်သေၵမ်းၼေႃႈ တႅၼ်းၶိူဝ်းႁဝ်းၶႃႈ လီပၼ်ႁႅင်း RCSS ၶွင်ႇသီႇၶိုၼ်းသိုၵ်းတႆး ဢၼ်ပၼ်ႁႅင်းၵူၼ်းမိူင်းၼၼ်ႉ ပဵၼ်သိုၵ်း RCSS ၶွင်ႇသီႇၶိုၼ်းသိုၵ်းတႆး လီပၼ်ႁႅင်းပေႃႈမႄႈၵူၼ်းမိူင်းတႆး ဢၼ်ပဵၼ်ၽူႈၶဵၼ်ၶွင်သိုၵ်း SSPP ၼၼ်ႉသမ်ႉ ပဵၼ်ၵူၼ်းမိူင်းတႆးႁဝ်းတင်းသဵင်ႈ။ ၵွပ်ႈပိူဝ်ႈၼၼ်လႄႈ ၸွင်ႇႁႂ်ႈ ၸွင်ႇမီး ၸွင်ႇသိုၵ်းဝၢၼ်ႈႁႆး ၸွင်ႇႁႂ်ႈဝၢၼ်ႈႁၢမ်းၵျွင်းႁၢမ်း ၼိုင်ႈႁၢမ်း ၼိုင်ႈႁၢမ်းၼမ်ၵႃႈၼိုင်ႈလီ ၽႂ်ၶႂ်ႈမႃးလိုပ်ႈလိုပ်ႈ ၽႂ်ၶႂ်ႈမႃးႁၢင်ႈႁဵတ်း တီႈၶိူၵ်ႈတီႈၶဝ် ဢမ်ႇယွၼ်ႉႁူဝ်ၸႂ်ၶဝ် ဢမ်ႇယွၼ်ႉလိူတ်ႈၶဝ်ၼၼ်ႉလႄႈ ၵဝ်ၶႃႈၸင်ႇ တေၶိုၼ်းလိုမ်းၵႃႈၼႆႉ မႂ်ႇသုင်ၵူႈၵေႃႉၵူၼ်းသေၵမ်းၶႃႈ။ မႂ်ႇသုင်ၶႃႈၼေႃႈ ပီႈၼွင်ႉၶႃႈၼေႃႈ မႂ်ႇသုင်ၶႃႈ။